ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ၶႃႈယဝ်ႉၶဝ် ယူႇတီႈလႂ်သေ ယွၼ်းတူင်ႉတၵ်ႉမႂ်ႇသုင်ထိုင်ၼႆၶႃႈၼေႃႈ။ ၸဝ်ႈသင်ႇၶႃႇႁဝ်းၶႃႈလႄႈ ၽူႈယႂ်ႇၵူၼ်းလူင် ၸဵမ်ပေႃႈမႄႈသြႃႇသမႃးႁဝ်းၶႃႈ ၸဵမ်ၼုမ်ႇႁၢႆးၸၢႆးယိင်းႁဝ်းၶႃႈ သမ်ႇပၼ်ႇၸေးသႅၼ်းၼႆၶႃႈၼေႃႈ။ ၶႃႈယဝ်ႉၶဝ် ယူႇတီႈလႂ်သေ ယွၼ်းတူင်ႉ ၼပ်ႉယမ်ထိုင်သူၸဝ်ႈယူႇၼႆၶႃႈၼေႃႈ။ ၵေႃႈ ဝၼ်းမိူဝ်ႈၼႆႉ မႃးႁူပ်ႉထူပ်းၵၼ်ထႅင်ႈယဝ်ႉၶႃႈ ၼႂ်းဝၼ်းထီႉ 25 လိူၼ်ထူၼ်ႈ 7 ပီ 2019 ၼႆၶႃႈၼေႃႈ။ မႃးႁူပ်ႉထူပ်းၵၼ်တင်းၶႃႈယဝ်ႉၶဝ် ယိင်းသႅင်ႁွမ်ၼႆၶႃႈၼေႃႈ။ မိူဝ်ႈၼႆႉ မီးငဝ်းလၢႆးၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ႁဝ်းၶႃႈမႃး လဵပ်ႈႁဵၼ်းၵႂႃႇတူၺ်းၸွမ်းၵၼ်ၼႆၶႃႈၼေႃႈ။ လႆႈႁၼ်ၶလိပ်ႉဝီႇတီႇဢူဝ်ႇဢၼ်ၼိုင်ႈၼႆၶႃႈၼေႃႈ။ ဢၼ်ၼႆႉ ဢႅပ်ႇပဵၼ်ၼုမ်ႇ ပဵၼ်ၵူၼ်းၸၢႆးၼုမ်ႇဢွၼ်ႇၵေႃႉၼိုင်ႈၼႆၶႃႈၼေႃႈ။ ၶႃႈယဝ်ႉၶဝ်ၵေႃႈလႆႈမႃး မၼ်းတေပဵၼ်ၶလိပ်ႉဝီႇတီႇဢူဝ်ႇဢၼ်ပွတ်းပွတ်းဢၼ်ၼိုင်ႈၵူၺ်းၼႆ။ ဢၼ်ၼႆႉမၼ်းတေပဵၼ် လွင်ႈၸိူင်ႉႁိုဝ် မၼ်းတေတုမ်ႉတိူဝ်ႉပီႈၼွင်ႉႁဝ်းၶႃႈၸိူင်ႉႁိုဝ် ဢၼ်ဝႃႈၼၼ်ႉၼႆၵေႃႈ ပႂ်ႉထွမ်ႇၵၼ်သေၵမ်းၼႆၶႃႈၼေႃႈ။ မိူဝ်ႈၼႆႉၶႃႈ ဢၼ်လႆႈၶလိပ်ႉဝီႇတီႇဢူဝ်ႇဢၼ်ၼႆႉၼႆၶႃႈၼေႃႈ။ ၶႃႈယိင်းၶဝ်တႄႉၵေႃႈ ဢမ်ႇလႆႈပဵၼ်ဢူၺ်းၵေႃႉၵၼ်တင်းၶဝ်ၼင်ႇၵွၼ်ႇၼႆၶႃႈၼေႃႈ။ ၶႃႈယိင်းၶဝ်လႆႈႁၼ်တႄႉၼႆ လႆႈႁၼ်ဝႆႉတီႈၼႂ်းၾဵတ်ႉပုၵ်ႉ ဢမ်ႇၼၼ်ၵေႃႈ မီးဢူၺ်းၵေႃႉဢူၺ်းသေႇၶဝ်သူင်ႇၶဝ်ႈမႃးၼႆၶႃႈၼေႃႈ။ မီးဢူၺ်းၵေႃႉဢူၺ်းသေႇသူင်ႇၶဝ်ႈမႃးသေလႄႈၼႆၶႃႈ။ ၶႂ်ႈႁႂ်ႈၸွႆႈၵႄႈၶႆၼႆ ၸွႆႈၵႄႈၶႆၸိူင်ႉႁိုဝ်လႃႇၼႆ ၶႂ်ႈႁႂ်ႈၸွႆႈပိုၼ် ၸွႆႈလူင်းပၼ်လၢႆႉသူတ်ႉၼႆၶႃႈၼေႃႈ။ ၸွႆႈလၢႆႉသူတ်ႉပၼ် ၸွႆႈမွၵ်ႇဢွၵ်ႇပိုၼ်ၽၢဝ်ႇပၼ် ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ပေႃးလႆႈႁူႉၸွမ်းၼႆၶႃႈၼေႃႈ ဝႃႈၵူၼ်းၸၢႆးၵေႃႉၼႆႉ မၼ်းယူႇတီႈလႂ် မၼ်း ၼုမ်ႇၸၢႆးဢွၼ်ႇၵေႃႉၼႆႉ မၼ်းယူႇတီႈလႂ်ၼႆၶႃႈၼေႃႈ။ ယူႇဝဵင်းလႂ် ယဝ်ႉၵေႃႈ ၶႂ်ႈႁူႉတီႈယူႇမၼ်းၸၢႆးၼႆၶႃႈဢေႃႈ။ ယဝ်ႉၵေႃႈ မၼ်းၸၢႆးၸိုဝ်ႈႁွင်ႉဝႃႈႁိုဝ်ၼႆၶႃႈ။ ၶႂ်ႈႁႂ်ႈပိုၼ်ၽၢဝ်ႇ ႁႂ်ႈၸွမ်းႁႃသေလႄႈ ႁႂ်ႈပေႃးႁူႉဝႃႈ မၼ်းၸၢႆးၼႆႉပဵၼ်ၵူၼ်း ပဵၼ်ၵူၼ်းၸၢဝ်းၶိူဝ်းလႂ်တႄႉတႄႉ ဢၼ်ယူႇၼႂ်းၽႅၼ်ႇလိၼ်ဝၢၼ်ႈမိူင်းႁဝ်းၶႃႈၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈပႆမႃးသိုပ်ႇတူၺ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ ဢၼ်လႆႈ ၶႃႈယိင်းလႆႈႁၼ်ၶလိပ်ႉဝီႇတီႇဢူဝ်ႇဢၼ်ၼႆႉၼႆၶႃႈၼေႃႈ ဢဝ်လူင်းၵႂႃႇတီႈၼႂ်းၵုမ်ႇၼႆၶႃႈ။ ၵုမ်ႇဢၼ်ပဵၼ် RCSS SSA ၼႆၶႃႈၼေႃႈ။ ဢဝ်လူင်းၵႂႃႇၼႂ်းၵုမ်ႇၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈဢွၼ်တၢင်းတႄႉ ၶႃႈယိင်းၵေႃႈဢမ်ႇလႆႈႁၼ်ၼႆၶႃႈ။ ဢၼ်လႆႈႁၼ်တႄႉၵေႃႈ တိုၵ်ႉမႃးႁၼ်မိူဝ်ႈၽွင်းယၢမ်း ပီႈၼွင်ႉႁဝ်းၶႃႈ တၢင်းၵျွၵ်ႉမႄး သူင်ႇၶလိပ်ႉဝီႇတီႇဢူဝ်ႇဢၼ်ၼႆႉၶဝ်ႈမႃးသေလႄႈၼႆၵေႃႈ ၶဝ်ၵေႃႈသူင်ႇၶေႃႈၵႂၢမ်းသဵင်ၶဝ်ႈမႃးၼႆၶႃႈၼေႃႈ။ ၶႂ်ႈႁႂ်ႈၸွႆႈပိုၼ်ၽၢဝ်ႇပၼ် ႁႂ်ႈၵူၼ်းမိူင်းပေႃးႁူႉ လႆႈႁူႉၸွမ်းဢိတ်းၼိုင်ႈၼႆၶႃႈၼေႃႈ ဝႃႈၶလိပ်ႉဝီႇတီႇဢူဝ်ႇဢၼ်ၼႆႉၼႆၶႃႈ မၼ်းပဵၼ်ၵူၼ်းတၢင်းလႂ် ပဵၼ်ၽႂ်ၼႆ ၶႂ်ႈႁႂ်ႈၸွႆႈၵၼ်ၸွမ်းၸွပ်ႇႁႃဢိတ်းပၼ်ဢိတ်းၼိုင်ႈၼႆၶႃႈၼေႃႈ။ ၵေႃႈႁဝ်းၶႃႈမႃးၶဝ်ႈလွင်ႈၶဝ်ႈတၢင်းမၼ်းၵႂႃႇၸွမ်းၵၼ်ယဝ်ႉၶႃႈၼေႃႈ။ ဢေႃႈၶႃႈ မိူဝ်ႈၶဝ်တေဢဝ်လူင်းဝႆႉ ၸႃႉပဵၼ်မိူဝ်ႈဝႃးပူၼ်ႉမႃးၼႆၶႃႈၼေႃႈ။ ဝႃႈၼႆမၼ်းပဵၼ် 18 ၸူဝ်ႈမူင်းၵူၺ်းၼေႃႈ။ 18 ၸူဝ်ႈမူင်းၵူၺ်းၶႃႈ ဢၼ်လႆႈဢဝ်လူင်းဝႆႉၼႆၶႃႈၼႃႇ။ ၶလိပ်ႉဝီႇတီႇဢူဝ်ႇဢၼ်ၼႆႉၼႆႉ ဢဝ်လူင်းဝႆႉမိူဝ်ႈ 18 ၸူဝ်ႈမူင်းၼႆႉ ဢၢတ်ႈတေပဵၼ်ဝၼ်းမိူဝ်ႈဝၼ်းထီႉ 24 လိူၼ်ထူၼ်ႈ 7 ပီ 2019 မိူဝ်ႈဝႃးပူၼ်ႉမႃးၼႆႉၼႆၶႃႈၼေႃႈ။ မႄႈၼုမ်ႇၸၢႆးဢွၼ်ႇၵေႃႉၼႆႉ မၼ်းပဵၼ်ၽႂ် ယူႇတီႈလႂ် ၸိုဝ်ႈႁွင်ႉဝႃႈႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈဢမ်ႇပႆႇလႆႈႁူႉႁၼ်ၸွမ်းၼႆၶႃႈ။ ၵူၺ်းၵႃႈ ဢၼ်ၶႂ်ႈႁႂ်ႈပီႈၼွင်ႉႁဝ်းၶဝ်လႆႈႁူႉၸွမ်းၼၼ်ႉတႄႉၼႆၶႃႈ ႁႂ်ႈၸွႆႈၵၼ်ၼႆၶႃႈၼေႃႈ။ လွင်ႈဢၼ်ၼႆႉ ယႃႇႁႂ်ႈမၼ်းလႆႈပဵၼ်ယႃႉၸိုဝ်ႈသဵင်တႆးႁဝ်းၶႃႈ လူႉသုမ်းလၢႆလၢႆသေလႄႈ ႁဵတ်းႁႂ်ႈၵူၼ်းၵေႃႉၼၼ်ႉ ဢမ်ႇလႆႈႁပ်ႉဢဝ်တၢင်းၽိတ်းၼႆၶႃႈၼေႃႈ၊ ဢမ်ႇလႆႈယွၼ်းၼွမ်းၶိုၼ်းၼႆၶႃႈၼေႃႈ။ ယွၼ်ႉပိူဝ်ႈသင်ၼႆ ႁဝ်းၶႃႈ ပိူဝ်ႈၶဝ်ၵေႃႈမီးၸိူဝ်ႉၶိူဝ်းၶွင်ၶဝ်၊ ၶဝ်ၵေႃႈႁၵ်ႉၸိူဝ်ႉၶိူဝ်းၶွင်ၶဝ်၊ ႁဝ်းၶႃႈၵေႃႈႁၵ်ႉၸိူဝ်ႉၶိူဝ်းၶွင်ႁဝ်းမိူၼ်ၵၼ်ၼႆၶႃႈၼေႃႈ။ လွင်ႈဢၼ်ပဵၼ်မႃးၼႆႉၼႆၶႃႈ ဢမ်ႇထုၵ်ႇလီ ပဵၼ်ၸိူင်ႉၼႆၼႆၶႃႈၼေႃႈ။ ၵႂၢမ်းလၢတ်ႈႁဝ်းၶႃႈၼၼ်ႉ မၼ်းလမ်ႇလွင်ႈတႄႉတႄႉ တွၼ်ႈတႃႇၽူႈၸၢႆးပၢၼ်ႁဝ်းၶႃႈၼႆၶႃႈၼေႃႈ။ ဢၼ်ၼႆႉၶႃႈ ပေႃးၸိူင်ႉၼၼ် ႁဝ်းၶႃႈမႃးသိုပ်ႇတူၺ်းၵၼ်ယဝ်ႉၼႆၶႃႈၼေႃႈ။ ၶလိပ်ႉဝီႇတီႇဢူဝ်ႇဢၼ်ၼၼ်ႉ မၼ်းတေဝႃႈၸိူင်ႉႁိုဝ်ၽွင်ႈၼႆ မၼ်းပွတ်းပွတ်းဢွၼ်ႇၵူၺ်းၶႃႈ၊ မီးဢဝ်လၢႆၸၵၢတ်ႈၵူၺ်းၼႆၶႃႈၼေႃႈ။ ဢေႃႈၶႃႈ ပႂ်ႉတူၺ်းၵၼ်ၶႃႈၼေႃႈ။ ဢေႃႈၶႃႈ ၶႃႈ ၵေႃႈယွၼ်းၼွမ်းၶႃႈၼေႃႈ ၵမ်းဢွၼ်ႇၼႆၶႃႈ တေ ဢေႃႈၶႃႈ ႁဝ်းၶႃႈတူၺ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ၶလိပ်ႉဝီႇတီႇဢူဝ်ႇဢၼ်ၼႆႉၶႃႈၼေႃႈ၊ ၶလိပ်ႉဝီႇတီႇဢူဝ်ႇဢၼ်ၼႆႉၶႃႈ၊ ၶလိပ်ႉဝီႇတီႇဢူဝ်ႇဢၼ်ၼႆႉၶႃႈ။ ၸိုဝ်ႈၾဵတ်ႉပုၵ်ႉၵေႃႈပဵၼ်ဢၼ်ၼႆႉၶႃႈ၊ ၸိုဝ်ႈၾဵတ်ႉပုၵ်ႉဢၼ်ၼႆႉၶႃႈၼေႃႈ၊ ၸိုဝ်ႈၾဵတ်ႉပုၵ်ႉပဵၼ်ဢၼ်ၼႆႉၶႃႈ။ ၵုတ်ႉတႆးၼႆႉၶႃႈၼေႃႈ၊ ဢၼ်ၼႆႉၶႃႈၼေႃႈ၊ ၸိုဝ်ႈၾဵတ်ႉပုၵ်ႉမၼ်းၸၢႆးၼႆႉၶႃႈၼေႃႈ၊ ဢၼ်ၼႆႉၶႃႈ။ ၵူၺ်းၵႃႈ ၶႃႈယိင်းတႄႉၵေႃႈ ဢမ်ႇလႆႈပဵၼ်ဢူၺ်းၵေႃႉၵၼ်တင်းမၼ်းၸၢႆးၼႆႉၶႃႈၼေႃႈ။ ဢေႃႈၶႃႈ ဢမ်ႇလႆႈပဵၼ်ဢူၺ်းၵေႃႉၵၼ်ၼႆႉၶႃႈ။ ထွမ်ႇတူၺ်းလီလီၶႃႈၼေႃႈ၊ မၼ်းဝႃႈၸိူင်ႉႁိုဝ်ၼႆႉၶႃႈၼေႃႈ။ ယေး တၢႆၵူၺ်းၵဝ်ၵူၺ်းဢေႃႈ။ တၢႆထူဝ်ႇၼႃႈ။ ဢိူဝ်ႈ ထူဝ်ႇၼႃႈ ဢိူဝ်ႈ ၵူၺ်းၵဝ်ၵူၺ်းဢေႃႈ။ တၢႆၵူၺ်းၵဝ် ဢိူဝ်ႈ။ တၢႆပဵၼ်ယၢင်ႇၵူၺ်း။ ဝေးလႃး ဢေႃႈ တၢႆ လီဝေးၵူၺ်းဢေႃႈ ၵူၺ်းဢေႃႈ တၢႆ။ ဢေႃႈၶႃႈၼေႃႈ ၵေႃႈတေလႆႈငိၼ်းၵၼ် ၸႅင်ႈၸႅင်ႈလႅင်းလႅင်းယူႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶလိပ်ႉဝီႇတီႇဢူဝ်ႇဢၼ်ၼႆႉၼႆႉ မၼ်းတေဢမ်ႇပေႃးမီးၽွၼ်းလီ တႃႇၵူၼ်းတင်းၼမ်ၼႆၶႃႈၼေႃႈ။ ဢမ်ႇဝႃႈ ပီႈၼွင်ႉၸၢဝ်းၶိူဝ်းလႂ်သေဢမ်ႇဝႃႈၼႆၶႃႈၼေႃႈ မၼ်းပဵၼ်ၸိူင်ႉၼၼ်ၼႆၶႃႈ။ ဢေႃႈၶႃႈ ႁဝ်းၶႃႈၵႂႃႇတူၺ်း ဢွၼ်ၵၼ်ၵႂႃႇတူၺ်း ၶဝ်ႈတူၺ်းတီႈၼႂ်းၾဵတ်ႉပုၵ်ႉ ၶွင်မၼ်းၸၢႆးၼႆၶႃႈၼေႃႈ။ ၵုတ်ႉတႆးၼႆၶႃႈၼေႃႈ။ ၵူၺ်းၵႃႈ ၶႃႈယိင်းတႄႉ ဢမ်ႇလႆႈပဵၼ်ဢူၺ်းၵေႃႉၵၼ်တင်းမၼ်းၼႆ ႁဝ်းၶႃႈၶဝ်ႈၵႂႃႇတူၺ်းၶႅပ်းႁၢင်ႈၸွမ်းၵၼ်ၶႃႈ။ ႁဝ်းၶႃႈၶဝ်ႈတူၺ်းၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ မိူဝ်ႈလဵဝ်ၼႆႉ မၼ်းၸၢႆးၸူဝ်ႈၶၢဝ်းဝႆႉတီႈလႂ် ႁဝ်းၶႃႈၵေႃႈဢမ်ႇပႆႇႁူႉၼႆၶႃႈၼေႃႈ။ ယွၼ်ႉပိူဝ်ႈ ဢမ်ႇၼၼ်ၵေႃႈ ယူႇဝႆႉ သဝ်းဝႆႉတီႈမိူင်းတႆးႁဝ်းၶႃႈႁႃႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်ၶႅပ်းႁၢင်ႈမၼ်းၸၢႆးၶႃႈၼေႃႈ။ ၶႅပ်းႁၢင်ႈမၼ်းၸၢႆးလၢႆလၢႆၶႃႈ ၸိူင်ႉၼႆၶႃႈၼေႃႈ။ ၶႅပ်းႁၢင်ႈၶွင်မၼ်းၸၢႆးၼႆၶႃႈ။ ဢေႃႈၶႃႈၼေႃႈ ဢၼ်ၼႆႉပဵၼ်ၾဵတ်ႉပုၵ်ႉၶွင်မၼ်းၸၢႆးၼႆၶႃႈ။ ၵေႃႈၶႃႈၸွႆႈၵၼ်ၼႆၶႃႈၼေႃႈ ႁႃတူၺ်းၶေႃႈမုၼ်းဢၼ်ၼႆႉဝႃႈ မၼ်းၸၢႆးပဵၼ်ၽႂ် ယူႇတီႈလႂ် ယဝ်ႉၵေႃႈပဵၼ်ၵူၼ်းမိူင်းလႂ်ၼႆၶႃႈၼေႃႈ။ ႁဝ်းၶႃႈ ၼႆၶႃႈ မၼ်းမိူၼ် တူၺ်းၼင်ႇၽႃႇႁၢင်ႈတႄႉၵေႃႈ ဢႅပ်ႇယူႇတၢင်းမိူင်းၶႄႇၼႆၶႃႈၼေႃႈ။ ဢႅပ်ႇယူႇတၢင်းမိူင်းၶႄႇၶႃႈ။ ဢႅပ်ႇၵႂႃႇႁဵတ်းၵၢၼ်တၢင်းမိူင်းၶႄႇၶႃႈၼေႃႈ။ ၵူၺ်းၵႃႈ တေဝႃႈဢမ်ႇၸႂ်ႈတႆးၵေႃႈ သမ်ႉယင်းတႅမ်ႈလိၵ်ႈတႆးယူႇၶႃႈၼႃႇ။ မႃးတႅမ်ႈလိၵ်ႈတႆးယူႇၶႃႈ။ ႁဵတ်းသင်လႄႈ သမ်ႉၶႂ်ႈမႃးလၢတ်ႈၵႂၢမ်းႁၢႆႉၸႃႉၼိူဝ်ပီႈၼွင်ႉႁဝ်းၶႃႈၸိူင်ႉၼႆ ဢမ်ႇၼၼ်ၵေႃႈ ႁဝ်းၶႃႈ ပီႈၼွင်ႉတႆးၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈၼေႃႈ ပဵၼ်ႁၢင်ႈပဵၼ်ၽႂ် ၸၢဝ်းၶိူဝ်းလႂ် ဢၼ်ဝႃႈတႄႉၵေႃႈ ပႆႇႁူႉၸွမ်းၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၶႂ်ႈႁႂ်ႈၸွႆႈၵၼ်ဢိတ်းၼိုင်ႈၶႃႈ ၸွႆႈၵၼ်ၼႆၶႃႈၼေႃႈ။ ပႂ်ႉတူၺ်းၵၼ်ၶႃႈ မၼ်းပဵၼ်လိၵ်ႈမၢၼ်ႈဝႆႉၶႃႈၼေႃႈ တီႈဝၢၼ်ႈမၼ်းၸၢႆးဢၼ်ယူႇၼၼ်ႉၼႆၶႃႈၼေႃႈ။ ပႂ်ႉတူၺ်းၵၼ်ၶႃႈ။ ဢၼ်ၼႆႉၶႃႈ ၼႆၶႃႈၼေႃႈ ၸိုဝ်ႈဝၢၼ်ႈမၼ်းၸၢႆးယူႇၼၼ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈ မၼ်းပဵၼ်လိၵ်ႈမၢၼ်ႈဝႆႉၼႆၶႃႈၼေႃႈ။ ပေႃးၶႃႈယိင်းဢၢၼ်ႇၵႂႃႇၵေႃႈ ဢၢၼ်ႇလႆႈလၢႆလၢႆၵူၺ်းၼႆ မၼ်းတေပိၼ်ႇပဵၼ်ၵႂၢမ်းတႆးဢမ်ႇလႆႈၼႆၶႃႈၼေႃႈ။ ၵေႃႈတူၺ်းဢဝ်ၼႆၶႃႈၼေႃႈ။ ႁႂ်ႈပီႈၼွင်ႉၶဝ်တူၺ်းဢဝ်ႁေၵေႃႈ ပေႃးဝႃႈၽႂ်မေႃလိၵ်ႈမၢၼ်ႈ လူင်းလႅၼ်ႇၵႂၢမ်းမၢၼ်ႈၼႆၵေႃႈ ၸွႆႈပေႇပၼ် ၸွႆႈပိၼ်ႇပၼ်ၵႂၢမ်းတႆးဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၶႃႈ မၼ်းဢႅပ်ႇပဵၼ်ၸိုဝ်ႈဝၢၼ်ႈၶွင်မၼ်းၸၢႆးယူႇဝႆႉၼႆၶႃႈၼေႃႈ။ ဢေႃႈၶႃႈၼေႃႈ ၵေႃႈလႆႈႁၼ်ၵၼ်ယဝ်ႉၼႆၶႃႈၼေႃႈ။ ပေႃးယၢမ်းလဵဝ်ၼႆႉၵေႃႈ ႁဝ်းၶႃႈမႃးသိုပ်ႇၵၼ်ထႅင်ႈၶႃႈ။ ဢေႃႈၶႃႈၼေႃႈ ပဵၼ်ၸိူင်ႉၵၼ်ၽွင်ႈၶႃႈ လႆႈႁၼ်ယဝ်ႉၼႆၶႃႈၼေႃႈ လႆႈႁၼ်ယဝ်ႉ ပဵၼ်ၸိူင်ႉၵၼ်ၽွင်ႈၼႆၶႃႈ။ ပၼ်တၢင်းႁၼ်ထိုင်မႃးလႆႈၶႃႈ မီးလွင်ႈတၢင်းၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈၼေႃႈ ၵေႃႈ ယွၼ်ႉပိူဝ်ႈဝႃႈ ႁဝ်းႁႃးပီႈၼွင်ႉၵေႃႈ ပဵၼ်ပီႈၼွင်ႉၵူၼ်းမိူင်းတႆးၼင်ႇၵၼ်ၼႆ ပေႃးဝႃႈၶဝ်ပဵၼ်တႆးမိူၼ်ႁဝ်းၶႃႈၼႆၶႃႈၼေႃႈ ၶဝ်ဢမ်ႇထုၵ်ႇလီလႆႈဝႃႈၸိူင်ႉၼႆ ၼိူဝ်ႁဝ်းၼႆၶႃႈၼေႃႈ ၼိူဝ်ၸၢဝ်းၶိူဝ်းႁဝ်း ၼိူဝ်ၼႂ်းၽႅၼ်ႇလိၼ်ဝၢၼ်ႈမိူင်းႁဝ်းၶႃႈၼၼ်ႉ ပေႃးဝႃႈႁဝ်းၶႃႈယင်းတိုၵ်ႉယူႇႁူမ်ႈၵၼ်ယူႇၼႆၼႆ ႁဝ်းၶႃႈဢမ်ႇထုၵ်ႇလီဝႆႉၸႂ်ၸိူင်ႉၼႆသေလႄႈ ဢမ်ႇထုၵ်ႇလီလၢတ်ႈၵႂၢမ်းႁၢႆႉၸႃႉတေႃႇၵၼ်ၶိုၼ်ႈမႃးၼႆၶႃႈၼေႃႈ။ ဢမ်ႇဝႃႈႁဝ်းႁႃးပီႈၼွင်ႉ တေပဵၼ်ၸၢဝ်းၶိူဝ်းလႂ်ၵေႃႈယဝ်ႉ ပေႃးႁဝ်းၶႃႈယူႇႁူမ်ႈၵၼ်ၼႂ်းၽႅၼ်ႇလိၼ်ၼၼ်ႉၼႆၶႃႈၼေႃႈ ၼႂ်းၽႅၼ်ႇလိၼ်ဝၢၼ်ႈမိူင်းႁဝ်းၶႃႈၼႆႉၼႆ ႁဝ်းၶႃႈဢမ်ႇထုၵ်ႇလီလႆႈဝႃႈႁင်းၵၼ်ၸိူင်ႉၼႆၼႆ တေဝႃႈဢမ်ႇၸႂ်ႈတႆးၵေႃႈ သမ်ႉမႃးလၢတ်ႈၵႂၢမ်းတႆးၼႆၶႃႈၼေႃႈ။ ၵူၺ်းၵႃႈ သင်ဝႃႈဢမ်ႇၸႂ်ႈတႆးတႄႉၼႆၵေႃႈ ႁဵတ်းသင်လႄႈသမ်ႉမႃးတႅမ်ႈလိၵ်ႈတႆးႁဝ်းၶႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈ ဢၼ်ၼႆႉပဵၼ်လွင်ႈတၢင်းထၢင်ႇပိူင်ႈတီႈၼႂ်းၸႂ်ၶႃႈယိင်းႁဝ်းၶဝ်ၼႆႉ ပဵၼ်ၶေႃႈထၢမ်တီႈၼႂ်းၸႂ်ၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉ ပေႃးဝႃႈမၼ်းမီးၸိူင်ႉၼႆၶိုၼ်ႈမႃးၼႆ ႁဝ်းႁႃးပီႈၼွင်ႉလူဝ်ႇၸွႆႈၵၼ်ပဵၼ်ႁူပဵၼ်တႃႁႃ ႁဝ်းႁႃးပီႈၼွင်ႉဢမ်ႇထုၵ်ႇလီလႆႈပွႆႇၽၢၵ်ႇၵၼ်ၸိူင်ႉၼႆၶႃႈၼေႃႈ။ ႁဝ်းၶႃႈတေဢမ်ႇထုၵ်ႇလီလႆႈယဵၼ်ယဵၼ်ဝႆႉၶႃႈ။ ဢမ်ႇဝႃႈပဵၼ်ၽႂ်ၵေႃႈယဝ်ႉ ဢမ်ႇဝႃႈပဵၼ်ၸိူင်ႉႁိုဝ်ၵေႃႈယဝ်ႉၼႆၶႃႈၼေႃႈ။ တွၼ်ႈတႃႇႁဝ်းၶႃႈတေၵႅတ်ႇၶႄဢဝ်ၶိုၼ်းၸိုဝ်ႈသဵင် တီႈၸိုဝ်ႈသဵင် ၼႂ်းၽႅၼ်ႇလိၼ်ဝၢၼ်ႈမိူင်းႁဝ်းၶႃႈၼေႃႈ ၸိုဝ်ႈသဵင်ဢၼ်ဝႃႈတႆးဢၼ်ဝႃႈၼၼ်ႉၶႃႈၼႃႇ ႁဝ်းၶႃႈလူဝ်ႇမေႃၵႅတ်ႇၶႄၶႃႈၼေႃႈ။ ႁဝ်းၶႃႈတေပွႆႇႁႂ်ႈမၼ်းပဵၼ်ၵႂႃႇၸိူင်ႉၼႆလၢႆလၢႆဢမ်ႇလႆႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ႁဝ်းၶႃႈလူဝ်ႇလႆႈ ႁဝ်းၶႃႈလူဝ်ႇလႆႈမေႃၸွႆႈပဵၼ်ႁူပဵၼ်တႃႁႃႉ ႁဝ်းၶႃႈလူဝ်ႇလႆႈၸွႆႈၵၼ်ႁႃလွင်ႈၸိူင်ႉၼႆၼႆ ၼင်ႇႁိုဝ်ၸိုဝ်ႈသဵင်ၽႅၼ်ႇလိၼ်ဝၢၼ်ႈမိူင်းႁဝ်းၶႃႈ ၸိုဝ်ႈသဵင်ဢၼ်ဝႃႈတႆးဢၼ်ဝႃႈၼၼ်ႉ မၼ်းတေဢမ်ႇလူႉသုမ်းလိူဝ်သေၼႆၼႆၶႃႈၼေႃႈ။ ၼင်ႇႁိုဝ်ၵူၼ်းပေႃး ၵူၼ်းတီႈဢၼ်ဢွၵ်ႇမႃးဝႃႈလႄႈ ဢွၵ်ႇမႃးလၢတ်ႈ ၶေႃႈၵႂၢမ်းၸိူင်ႉၼႆၼိူဝ်ႁဝ်းၶႃႈၼၼ်ႉ ပေႃးတေဢမ်ႇမီးထႅင်ႈၼႆၶႃႈၼေႃႈ။ ဢၼ်ၼႆႉႁဝ်းၶႃႈလူဝ်ႇမေႃၸွႆႈၵၼ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၶႃႈယိင်းၶဝ်ႁၼ်ထိုင်ဝႃႈ တွၼ်ႈတႃႇႁဝ်းၶႃႈတေသိုပ်ႇယၢင်ႈၵႂႃႇတၢင်းမိူဝ်းၼႃႈၼၼ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ ပေႃးႁဝ်းႁႃးပီႈၼွင်ႉဢမ်ႇၸွႆႈၵၼ်ၼႆ ၽႂ်ဢမ်ႇၸွႆႈႁဝ်းၶႃႈၼႆၶႃႈၼေႃႈ။ လွင်ႈၸိူင်ႉႁိုဝ်ၵေႃႈလီၼႆ ပေႃးႁဝ်းၶႃႈၸွႆႈၵၼ်ၼႆၼႆ ဢမ်ႇဝႃႈၸွႆႈၵၼ်ဢိတ်းဢွတ်းၵေႃႈလီၶႃႈၼေႃႈ။ ၸွႆႈလႆႈၸိူင်ႉႁိုဝ်ႁဝ်းၶႃႈၸွႆႈၵၼ်ၼၼ်ႉၶႃႈၼေႃႈ။ မိူၼ်ၼင်ႇႁၢင်ႈၶႃႈယိင်းၶဝ်ၵေႃႈယၢမ်ႈမွၵ်ႇလၢတ်ႈ ဢွၵ်ႇၵႂႃႇမိူဝ်ႈပူၼ်ႉမႃးၼႆၶႃႈၼေႃႈ။ ၸပ်းလႅင်းမႃးၵေႃႈ မီးတင်းၼမ်တင်းလၢႆယူႇၼႆၶႃႈၼေႃႈ။ ယုမ်ႇယမ်ဝႃႈ ပီႈၼွင်ႉႁဝ်းၶဝ်ၶႃႈၵေႃႈ တေၶဝ်ႈတူၺ်းလႄႈ တေႁၼ်ၵၼ်ယူႇၼႆၶႃႈၼေႃႈ။ လွင်ႈဢၼ်ၸိူဝ်းပူၼ်ႉမႃးလႄႈ ပဵၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉၵေႃႈလီၼႆၶႃႈၼေႃႈ။ ဢေႃႈၶႃႈ ယွၼ်းတုၵ်းယွၼ်းႁႂ်ႈပီႈၼွင်ႉႁဝ်းၶႃႈ ၼွၵ်ႈမိူင်းၼႂ်းမိူင်း တင်းၼႂ်းမိူင်းၼွၵ်ႈမိူင်း တင်းမူတ်းတင်းသဵင်ႈ တင်းၼမ်တင်းလၢႆၶႃႈၼေႃႈ။ ၶႅၼ်းတေႃႈၸွႆႈၸွပ်ႇႁႃပၼ်ၵူၼ်းၸၢႆးၵေႃႉၼႆႉဢိတ်းၼိုင်ႈ။ ပေႃးဝႃႈလႆႈၶေႃႈမုၼ်းမၼ်းၶဝ်ႈမႃးယဝ်ႉၼႆ သူင်ႇမႃးပၼ်ၶႃႈယိင်းဢိတ်းၼိုင်ႈၶႃႈ။ သူင်ႇမႃးပၼ်တီႈၶႃႈယိင်းၶႃႈၼေႃႈ။ သူင်ႇမႃးတီႈၼႂ်းၾဵတ်ႉပုၵ်ႉ မႅတ်ႉသဵၼ်ႇၵျႃႇ ဢမ်ႇၼၼ် ၶေႃႈၵႂၢမ်း သူင်ႇမႃးတီႈၼႂ်းမႅတ်ႉသဵၼ်ႇၵျႃႇ ၶေႃႈၵႂၢမ်းၶႃႈယိင်းၶဝ်သေၵမ်းၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်သေလႄႈၼႆႉ ပေႃးႁဝ်းၶႃႈလႆႈႁူႉၶေႃႈမုၼ်းမၼ်းတႄႉတေႃႈယဝ်ႉ ႁဝ်းၶႃႈတေထုၵ်ႇလီၵႄႈၶႆၵႂႃႇၸိူင်ႉႁိုဝ် ႁဝ်းၶႃႈထုၵ်ႇလီလႆႈႁဵတ်းၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈတေလႆႈသိုပ်ႇႁဵတ်းၵႂႃႇထႅင်ႈၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈပႆႇႁူႉၶေႃႈမုၼ်းမၼ်းတႄႉတေႃႈၼႆၶႃႈ။ ႁဝ်းၶႃႈပႆႇႁူႉၶေႃႈမုၼ်းမၼ်းတႅတ်ႈၼႅတ်ႈလႄႈ ႁဝ်းၶႃႈပႆႇႁူႉဝႃႈမၼ်းပဵၼ်ၽႂ်ယူႇတၢင်းလႂ်ၼႆ ၼုမ်ႇၸၢႆးၵေႃႉၼႆႉယူႇတၢင်းလႂ်ၼႆၶႃႈၼေႃႈ။ သွင်ၵေႃႉၼႆႉၶႃႈၼေႃႈ။ သေလႄႈ ၵမ်းၼႆႉ ႁဝ်းၶႃႈလူဝ်ႇလႆႈမေႃဢဝ်ၶေႃႈမုၼ်း ၶူၼ်ႉၶႂႃႉႁႃၶေႃႈမုၼ်းမၼ်းထႅင်ႈတင်းၼမ်ၼႆၶႃႈၼေႃႈ။ ယွၼ်ႉပိူဝ်ႈၶႃႈယိင်းႁၼ်ထိုင်ဝႃႈ ပေႃးႁဝ်းၶႃႈဢမ်ႇလႆႈၶေႃႈမုၼ်းမႃးတႅတ်ႈၼႅတ်ႈၼၼ်ႉ ႁဝ်းၶႃႈဢမ်ႇပႆႇၸၢင်ႈဢဝ်တၢင်းၽိတ်းမၼ်းလႆႈတဵမ်တီႈၼႆ ႁဝ်းၶႃႈႁၼ်ၸိူင်ႉၼႆၵူၺ်းၼႆ ႁဝ်းၶႃႈတိုၵ်ႉတေလႆႈသိုပ်ႇႁႃၶေႃႈမုၼ်းမၼ်းထႅင်ႈယူႇၼႆၶႃႈၼေႃႈ။ သိုပ်ႇႁႃၶေႃႈမုၼ်းလႄႈ လွင်ႈတီႈယူႇတၼ်းသဝ်းႁိုဝ် ၽွင်းယၢမ်းမိူဝ်ႈလဵဝ်ၼႆႉ သဝ်းတီႈလႂ် ၸိုဝ်ႈႁွင်ႉဝႃႈႁိုဝ် ႁဝ်းၶႃႈ ၵဵဝ်ႇၵပ်းပေႃႈမႄႈ ၵဵဝ်ႇၵပ်းပီႈၼွင်ႉၸိူဝ်ႉၶိူဝ်းၶဝ်ၵေႃႈ ဢမ်ႇပဵၼ်သင်ၶႃႈ။ ႁဝ်းၶႃႈၶႂ်ႈႁူႉဝႃႈ မၼ်းၸၢႆးပဵၼ်ၽႂ် ယူႇတီႈလႂ် ယဝ်ႉၵေႃႈ ပဵၼ်ၵူၼ်းတႆးႁႃႉ ဢမ်ႇၼၼ်ၵေႃႈ ပဵၼ်ၵူၼ်းၸၢဝ်းၶိူဝ်းၼႂ်းၽႅၼ်ႇလိၼ်ဝၢၼ်ႈမိူင်းတႆးႁႃႉၼႆ ႁဝ်းၶႃႈၶႂ်ႈႁူႉၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ မီးပီႈၼၢင်းၶမ်းၶိူဝ်းႁဝ်းၶႃႈၼႆၶႃႈၼေႃႈ သူင်ႇပၼ်တၢင်းႁၼ်ထိုင်ၶဝ်ႈမႃးၼႆၶႃႈ။ ဢမ်ႇပဵၼ်ႁိုဝ်ၶႃႈၼွင်ႉဢိူၺ်းၼႆ ယွၼ်ႉဝႃႈဢမ်ႇတူၵ်း ယွၼ်ႉဝႃႈဢမ်ႇလႆႈၸႂ်ၼႂ်းၵႂၢမ်းလႃႇၶွင်ၶဝ် ႁဝ်းဢမ်ႇလႆႈတူၵ်းတႅမ်ႇယွၼ်ႉၵႂၢမ်းလႃႇၶဝ်လႄႈ ႁဝ်းဢမ်ႇလႆႈၶိုၼ်ႈယႂ်ႇၵွပ်ႈၵႂၢမ်းလီၵႂၢမ်းၶွင်ၽႂ် ယူႇတီႈတူဝ်ႁဝ်းၵူၺ်း ႁဝ်းၵူၺ်းယဝ်ႉၼႆၶႃႈၼေႃႈ။ ဢၼ်လႂ်တီႈပဵၼ်ၶီႈ ႁူႉဝႃႈမၼ်းတေမဵၼ်ၵေႃႈ ဢမ်ႇလူဝ်ႇယိပ်းၼူမ်ၼႆၶႃႈ။ ဢူၺ်းၵေႃႉၶဝ် ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈၼေႃႈ ၵေႃႈထုၵ်ႇမႅၼ်ႈယူႇၶႃႈၼေႃႈ။ ၸႂ်ႈၶႃႈဢေႃႈ ပေႃးဝႃႈႁဝ်းၶႃႈမႃး ပေႃးဝႃႈပၢႆးဝူၼ်ႉၵူၼ်းႁဝ်းၶႃႈ မၼ်းမိူၼ်ၵၼ်ၼႆၶႃႈၼေႃႈ။ ၵူၺ်းၵႃႈ ၶႃႈယိင်းႁၼ်ထိုင်ဝႃႈ ၵူၼ်းၵမ်ႈပႃႈတမ်ႇၼမ်ၼၼ်ႉ ပၢႆးဝူၼ်ႉႁဝ်းၶႃႈၼၼ်ႉ ဢမ်ႇမိူၼ်ၵၼ်ၶႃႈ။ မၼ်းတေပႅၵ်ႇပိူင်ႈၵၼ်ဢွၵ်ႇၵႂႃႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၽူႈယႂ်ႇၵူၼ်းလူင် ႁၼ်ဝႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ႁၼ်ဝႃႈၼႆ တဵမ် 300 သႅၼ်ၼႆ ပၢႆးဝူၼ်ႉႁဝ်းၶႃႈၼၼ်ႉ မၼ်းတေဢမ်ႇမိူၼ်ၵၼ်ၼႆၶႃႈၼေႃႈ။ တၢင်းႁၼ်ထိုင်ႁဝ်းၶႃႈၼၼ်ႉၵေႃႈ တေဢမ်ႇမိူၼ်ၵၼ်ၼႆ မိူၼ်ၼင်ႇၶေႃႈၵႂၢမ်း လွင်ႈတၢင်းႁၼ်ထိုင်ၼႆႉၼႆ ၸိူဝ်းဢၼ်လႆႈပၼ်တၢင်းႁၼ်ထိုင် ၸိူဝ်းၼႆႉၶႃႈၼေႃႈ မၼ်းမီးယူႇၶႃႈၼေႃႈ။ မိူၼ်ၼင်ႇဝႃႈ ၶေႃႈၵႂၢမ်းပွင်ႉလႃႇၶိုၼ်း ထႃႈၶိုၼ်းၼၼ်ႉၵေႃႈ မီးယူႇၼႆၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်ၼႆ ၶႃႈယိင်းႁၼ်ထိုင်ဝႃႈ ႁဝ်းၶႃႈ ပေႃးဝႃႈမိူၼ် ပေႃးမိူၼ်ၼင်ႇဝႃႈ ပီႈၼွင်ႉၸိူဝ်ႉၶိူဝ်းႁဝ်းၶႃႈ ႁဵတ်းလူၺ်ႈတီႈလွင်ႈဢမ်ႇထုၵ်ႇမႅၼ်ႈ လူၺ်ႈတီႈတၢင်းၽိတ်းဢၼ်ၼၵ်းၼႃသေ ႁဝ်းၶႃႈတိုၵ်ႉတေႁူမ်ႇလူမ်ႈပၼ်မၼ်းၶိုၼ်းယူႇၶႃႈႁႃႉၼႆ ႁဝ်းၶႃႈတေဢမ်ႇႁဵတ်းႁႂ်ႈၶဝ်လႆႈႁပ်ႉတၢင်းၽိတ်းလႄႈ ႁႂ်ႈၶိုၼ်းမူၼ်ႉမႄးတူဝ်ၶဝ်ၶႃႈႁႃႉၼႆ ဢၼ်ၼႆႉပဵၼ်ၶေႃႈထၢမ်ဢၼ်ၼိုင်ႈ တွၼ်ႈတႃႇၶႃႈယိင်းႁဝ်းၶဝ် ၶႂ်ႈထၢမ်ထိုင်ပီႈၼွင်ႉႁဝ်းၶဝ်ၶႃႈ ၵူႈၵေႃႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ဢဝ်မႃးတေႃႇတႆႇၶႆႈၼႄပီႈၼွင်ႉႁဝ်းၶဝ်ၼႆႉၵေႃႈၼႆ ၶႂ်ႈႁႂ်ႈပီႈၼွင်ႉႁဝ်းၶဝ် မေႃထတ်းၼႆၶႃႈ။ မေႃထတ်းယဝ်ႉၵေႃႈ မေႃၵဵပ်းဢဝ်ၶေႃႈမုၼ်း ၵူႈၸိူဝ်ႉၵူႈပိူင်ၵူႈလွင်ႈ ဢၼ်ပေႃးပွၵ်ႈပဵၼ်မႃး လွင်ႈႁၢႆႉႁႃႉလွင်ႈလီၼႆ ႁဝ်းၵေႃႈဢဝ်ၶိုၼ်းမႃးထတ်းသၢင်ၵၼ်တူၺ်းၶိုၼ်း။ လႄႈ ၵႂၢမ်းၶေႃႈၼႆႉ ၵႂၢမ်းၼိုင်ႈၶေႃႈၼႆႉ မၼ်းတေတုမ်ႉတိူဝ်ႉၽႂ် မၼ်းတေႁဵတ်းႁႂ်ႈၽႂ်လႆႈၸဵပ်းၼႆ မၼ်းမၢႆထိုင်မိူၼ်ၼင်ႇဝႃႈ ပီႈၼွင်ႉတႆးၼႆႉၼႆႉ မၼ်းမၢႆထိုင်ဝႃႈ ၵူၼ်းၼႂ်းမိူင်းတင်းမူတ်းတင်းသဵင်ႈၶႃႈ။ ၵူၼ်းၼႂ်းမိူင်းႁဝ်းၶႃႈတင်းမူတ်းၶႃႈၼေႃႈ ၼႂ်းၽႅၼ်ႇလိၼ်ဝၢၼ်ႈမိူင်းတႆးႁဝ်းၶႃႈၼၼ်ႉ ပတ်းပိုၼ်ႉၶႃႈယဝ်ႉ ပေႃးဝႃႈပဵၼ်ၸိူင်ႉၼႆၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်သေလႄႈၼႆႉ ၶႃႈယိင်းႁၼ်ထိုင်ဝႃႈၼႆႉ တၢင်းၽိတ်း ၵူၼ်းၵေႃႉႁဵတ်းၽိတ်းၼၼ်ႉ ထုၵ်ႇလီလႆႈႁပ်ႉတၢင်းၽိတ်းၼႆၶႃႈ။ တၢင်းၽိတ်းမၼ်းၼၵ်းၼႃၵေႃႈ ဢမ်ႇပဵၼ်သင်ၶႃႈ။ ၶေႃႈၵႂၢမ်းၼိုင်ႈၶေႃႈ ဢၼ်ဝႃႈ ႁဝ်းၶႃႈယွၼ်းၼွမ်း ဢမ်ႇလႆႈတင်ႈၸႂ် ဢမ်ႇၼၼ်ၵေႃႈ ၼုမ်ႇႁၢႆးၸၢႆးၵေႃႉၼႆႉၼႆႉၼႆႉ မၼ်းလႆႈမဝ်းလဝ်ႈႁႃႉ ဢမ်ႇၼၼ်ၵေႃႈ မဝ်းသေၸိူဝ်ႉသေလွင်ႈၼႆႉ လႄႈလၢတ်ႈဢွၵ်ႇၵႂႃႇႁႃႉၼႆၵေႃႈ ၸၢင်ႈပဵၼ်လႆႈၼႆၶႃႈၼေႃႈ။ ပေႃးဝႃႈၶဝ်ပဵၼ်ၸိူင်ႉၼၼ်မႃးၼႆ ႁဝ်းၶႃႈၵေႃႈ တေမေႃပွႆႇဝၢင်းၶႂၢင်းပၼ်ၶဝ်လႄႈ ႁႂ်ႈၶဝ်ၶိုၼ်းမူၼ်ႉမႄးတူဝ်ၶဝ်ၶိုၼ်းလႆႈယူႇၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇတေၶဝ်ႈသူႇသဵၼ်ႈတၢင်းလီၼၼ်ႉၼႆႉ ႁဝ်းၶႃႈလူဝ်ႇလႆႈမေႃၵႄႈၼႆၶႃႈၼေႃႈ။ ပေႃးႁဝ်းၶႃႈဢမ်ႇမေႃၵႄႈၵေႃႈၼႆ တွၼ်ႈတႃႇတေႁဵတ်းၵၢၼ်ၵႂႃႇတၢင်းၼႃႈထႅင်ႈၼၼ်ႉၵေႃႈ မၼ်းတေဢမ်ႇမီးဝၼ်းထိုင်တီႈလႆႈၼႆၶႃႈၼေႃႈ။ ႁဝ်းတေၵႂႃႇဝႄႉတီႈၼိုင်ႈယဝ်ႉ ၵိုတ်းတီႈၼိုင်ႈၼႆ မၼ်းတေမီးဝၼ်းထိုင်တီႈလႆႈၶႃႈ။ ပေႃးႁဝ်းၶႃႈဢမ်ႇၶတ်းၸႂ်ႁႂ်ႈမၼ်းၵႂႃႇ ႁႂ်ႈမၼ်းထိုင်တီႈယဝ်ႉ ၸင်ႇၵွႆႈၶိုၼ်းမႃးဝႄႉၼၼ်ႉ မၼ်းတေလီလိူဝ်ပိူၼ်ႈသုတ်းၼႆၶႃႈၼေႃႈ။ မိူၼ်ၼင်ႇႁဝ်းၶႃႈ တေၵႂႃႇႁဵတ်းၵၢၼ်သေလွင်ႈလွင်ႈၶႃႈၼေႃႈ။ ႁဝ်းဝႃႈ ၵၢၼ်ႁႆႈၵၢၼ်သူၼ်ႁဝ်းၶႃႈၵူၺ်းၵွၼ်ႇၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေၵႂႃႇလွင်းထူဝ်ႇလိၼ်ၼႆၶႃႈၼေႃႈ။ ပေႃးႁဝ်းၶႃႈတေၵႂႃႇလွင်းထူဝ်ႇလိၼ်ၼႆႉ ႁဝ်းသမ်ႉဢၢၼ်းဝႆႉ တႃႇတေၵႂႃႇႁွတ်ႈႁႆႈၼၼ်ႉ မွၵ်ႈ 10 မူင်းၼႆၶႃႈၼေႃႈ။ ၵႂႃႇႁွတ်ႈႁႆႈထူဝ်ႇလိၼ် သူၼ်ထူဝ်ႇလိၼ်ႁဝ်းၶႃႈ 10 မူင်းၼႆ။ ၵူၺ်းၵႃႈ ႁဝ်းၶႃႈသမ်ႉ မီးပီႈၼွင်ႉႁဝ်းၶႃႈ ၵူၼ်းႁိမ်းၵိၼ်ၸမ်ႁဝ်းၶႃႈၼႆႉ ႁွင်ႉႁဝ်းၶႃႈ ဝႄႉၵိၼ် ဝႄႉလႄႇၵၼ်ႁႃႉ ဝႄႉဢုပ်ႇဢူဝ်းၵၼ်ႁႃႉ ဝႄႉၵိၼ်ၼမ်ႉၼဵင်ႈႁႃႉၼႆ။ ပေႃးႁဝ်းၶႃႈၵုမ်ႇဝႄႉတီႈယဝ်ႉတီႈၵူၺ်းၼႆၵေႃႈ ၸွင်ႇၵၢၼ်ႁဝ်းၶႃႈၼၼ်ႉ ၸွင်ႇႁဝ်းၶႃႈၼၼ်ႉ ၵႂႃႇႁွတ်ႈႁႆႈၼၼ်ႉ တူၵ်းလိုၼ်းၶႃႈႁိုဝ်။ ၵၢၼ်ႁဝ်းၶႃႈၼၼ်ႉ ၸွင်ႇမၼ်းတေတူၵ်းလိုၼ်းၶၢဝ်းယၢမ်းၶႃႈ။ ပွင်ႇႁဝ်းၶႃႈတေၵႂႃႇႁဵတ်းလႆႈ ၸွမ်းၼင်ႇႁဝ်းၶႃႈမၵ်းမၼ်ႈဝႆႉဝႃႈ ႁဝ်းၶႃႈတေဢၢၼ်းၵႂႃႇႁွတ်ႈၶၢဝ်းယၢမ်းၼၼ်ႉၼႆ ၶၢဝ်းယၢမ်းၼႆႉၼႆ ၸွင်ႇႁဝ်းၶႃႈတေၵႂႃႇႁွတ်ႈလႆႈၼႆၶႃႈၼေႃႈ။ ဢမ်ႇႁွတ်ႈလႆႈၶႃႈ ပေႃးဝႃႈႁဝ်းၶႃႈႁဵတ်းၸိူင်ႉၼၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ်တႃႇႁၼ်ထိုင်ၶႃႈယိင်းႁဝ်းၶဝ်ၼႆၶႃႈ။ ၵူၺ်းၵႃႈ ပီႈၼွင်ႉႁဝ်းၶဝ် ဢမ်ႇၼၼ်ၵေႃႈ ၽူႈယႂ်ႇၵူၼ်းလူင်ႁဝ်းၶႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ႁၼ်ထိုင်ၸိူင်ႉႁိုဝ် ဢၼ်ဝႃႈၼၼ်ႉ ၶႃႈယိင်းၵေႃႈ ႁူႉၸွမ်းၼႂ်းၵၢင်ၸႂ်သူၸဝ်ႈၶႃႈၼေႃႈ။ ယွၼ်ႉပိူဝ်ႈၵေႃႈ မီးတႃႇႁၼ်ထိုင်ၸိူင်ႉႁိုဝ်ၼႆၵေႃႈ ၶိုၼ်းတေႃႇ တူင်ႉတႆႇၶႆႈၼႄ သိုပ်ႇၶႆႈၼႄၵၼ်ၵႂႃႇ တွၼ်ႈတႃႇဝၼ်းမိူဝ်းၼႃႈ ႁဝ်းႁႃးပီႈၼွင်ႉၼၼ်ႉ ပေႃးတေမေႃယိုၼ်ႈမႅင်ႇလႄႈ ၵမ်ႉၵႅမ်ၸွႆႈထႅမ်ၵၼ်ၵႂႃႇၼႆၶႃႈၼေႃႈ။ လွင်ႈၸိူင်ႉႁိုဝ်ၵေႃႈလီၶႃႈ ဢမ်ႇဝႃႈပၢႆးပိင်ႇၺႃႇ ဢမ်ႇဝႃႈတၢင်းႁူႉ ဢမ်ႇဝႃႈတၢင်းႁၼ် ဢၼ်တူဝ်ထူပ်းမႃးလႄႈ ဢၼ်လႆႈႁဵၼ်းႁူႉမႃးၸိူဝ်းၼၼ်ႉၵေႃႈလီၼႆ ႁဝ်းၶႃႈလူဝ်ႇလႆႈမေႃဢဝ်မႃးသပ်းလႅင်းပၼ်ၵၼ် ႁႂ်ႈမၼ်းတႅၵ်ႇလႅင်းၼႆၶႃႈၼေႃႈ။ ႁႂ်ႈပေႃးပဵၼ်ဢဵၼ်ႁႅင်းလူင် တွၼ်ႈတႃႇၼေႃႇတႅၼ်းၶိူဝ်းႁဝ်းၶႃႈ ဝၼ်းမိူဝ်းၼႃႈၼႆၶႃႈၼေႃႈ။ ၸုမ်းၼုမ်ႇႁၢႆးၸၢႆးယိင်းႁဝ်းၶႃႈ ၵႃႈပၢၼ်မိူဝ်ႈလဵဝ်ၼႆႉၶႃႈၼေႃႈ။ ဢၼ်မိူၼ်ၼင်ႇ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈလႄႈ ၽူႈယႂ်ႇၵူၼ်းလူင်ႁဝ်းၶႃႈ လႆႈလဵပ်ႈႁဵၼ်းမႃးၸိူဝ်းၼၼ်ႉၵေႃႈလီၼႆ ၶႅၼ်းတေႃႈ ဢဝ်ၸွႆႈမႃးပိုၼ်ၽႄႈၼႆၶႃႈၼေႃႈ။ ယႃႇပေၵူဝ်ၽႂ်ႁူႉ ယႃႇပေၵူဝ်ပိူၼ်ႈမႃးဢဝ်တၢင်းႁူႉႁဝ်းၶႃႈၵႂႃႇၼႆၶႃႈၼေႃႈ။ ပေႃးဝႃႈၵူဝ်ပိူၼ်ႈႁူႉၼႆ ပေႃးဝႃႈၵူဝ်ၼုမ်ႇႁၢႆးၸၢႆးယိင်းႁဝ်းၶႃႈ ဢၼ်တိုၵ်ႉယႂ်ႇၶိုၼ်ႈမႃးၼၼ်ႉႁူႉ လႄႈ မီးၼမ်ႉၵတ်ႉတၢင်းၶႅၼ်ႇလိူဝ်သူၸဝ်ႈၼႆၵေႃႈ ပေႃးဝႃႈဝၼ်းၼိုင်ႈမႃး သူၸဝ်ႈၸူမ်ႁၢႆၵႂႃႇ တီႈၼႂ်းလူၵ်ႈၶူင်းၵၢင်လူင်ၼႆႉ ဢမ်ႇမီးသူၸဝ်ႈယဝ်ႉၼႆၵေႃႈ ဢမ်ႇမီးၽႂ်မႃးပုတ်ႈတႅၼ်းတၢင်လႄႈ ဢမ်ႇမီးၽႂ်တေႁဵတ်းၸွမ်းၼင်ႇ လၢႆးမိုဝ်းသူၸဝ်ႈလႄႈ ဢၼ်မိူၼ်ၼင်ႇ လွင်ႈႁဵတ်းသင်သူၸဝ်ႈၼၼ်ႉၼႆၶႃႈၼေႃႈ။ ပေႃးဝႃႈသူၸဝ်ႈႁဵတ်းလီၼႆ မၼ်းတေၵေႃႈ လွင်ႈလီၼၼ်ႉ မၼ်းတေတူၵ်းယူႇတီႈၼႂ်းလုၵ်ႈလၢၼ်သူၸဝ်ႈလႄႈ ၼေႃႇတႅၼ်းၶိူဝ်းဝၼ်းမိူဝ်းၼႃႈၵူၺ်းၼႆၶႃႈၼေႃႈ။ ဢေႃႈၶႃႈ ၶႃႈယိင်းတႄႉ ႁၼ်ထိုင်ၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈၼႆႉ ၶႃႈယွၼ်းၶဝ်ဢွၵ်ႇမႃးတူင်ႉၼိုင်လူၺ်ႈလွင်ႈၸိူင်ႉၼႆၵူၺ်းၼႆၶႃႈၼေႃႈ။ ယွၼ်ႉပိူဝ်ႈႁင်ၼႆ ပီႈၼွင်ႉႁဝ်းၶႃႈ တင်းၵျွၵ်ႉမႄး သူင်ႇၶလိပ်ႉဝီႇတီႇဢူဝ်ႇၶဝ်မႃးသေလႄႈၼႆႉ သင်ဝႃႈပီႈၼွင်ႉႁဝ်းၶဝ် လႆႈႁၼ်ၵႂႃႇယဝ်ႉၼႆၵေႃႈ ၶိုၼ်းမူၼ်ႉမႄးပၼ်ၶဝ်ၶိုၼ်းၶႃႈၼေႃႈ။ လႆႈႁူႉၸၵ်းဝႃႈပဵၼ်ၽႂ်ၵေႃႉလႂ်ၼႆၵေႃႈ ၶိုၼ်းမူၼ်ႉမႄးပၼ်ၶဝ်ၶိုၼ်းလီလီၶႃႈ။ ၼင်ႇႁိုဝ် ဢဝ်ပေႃးတေမီးလွင်ႈပွင်ႇၸႂ်ၼိူဝ်ၵၼ်ၶိုၼ်ႈမႃးၼႆၶႃႈၼေႃႈ။ ႁဝ်းၶႃႈပေႃးတေမီးလွင်ႈၶႂ်ႈၶႃႈႁႅမ်တၢႆၵၼ်ၶိုၼ်ႈမႃးၼၼ်ႉၶႃႈၼေႃႈ။ ပေႃးတေလႆႈၸဵပ်းလႆႈသႅပ်ႇယွၼ်ႉမၼ်းၼၼ်ႉၶႃႈၼႃႇ။ လွင်ႈၸိူဝ်းၼႆႉၼႆႉၼႆႉ ပေႃးႁဝ်းၶႃႈ ဢမ်ႇမွၵ်ႇလၢတ်ႈၵႂႃႇၸိူင်ႉၼႆၼႆႉ ၵူၼ်းႁဝ်းၶႃႈၼႆႉ ပေႃးဝႃႈပိူၼ်ႈလႆႈႁူႉတီႈယူႇၵၼ်ယဝ်ႉၼႆၼႆႉ မၼ်းၸၢင်ႈၸူမ်ႁၢႆၵႂႃႇလူၺ်ႈတီႈဢမ်ႇႁူႉဢမ်ႇႁၼ်ၵေႃႈပဵၼ်လႆႈၼႆၶႃႈၼေႃႈ။ ၸူဝ်ႈၵႅပ်ႉၸူဝ်ႈၽႅပ်ႉတႃဝႆႉၶႃႈ။ မၼ်းပဵၼ်ၸိူင်ႉၼၼ်ၶႃႈၼႃႇ။ ဢေႃႈၶႃႈ ၵေႃႈ ပေႃးႁဝ်းၶႃႈမႃးတူၺ်းၼႆႉ ၼႂ်းဝၢၼ်ႈမိူင်းႁဝ်းၶႃႈၼႆႉၼႆႉ မၼ်းပႆႇမီးပၵ်းပိူင်ဝႆႉတဵမ်တီႈတဵမ်ထူၼ်ႈၼႆၶႃႈၼေႃႈ။ ႁဝ်းၶႃႈတိုၵ်ႉလႆႈၸႂ်ႉပၵ်းပိူင် ပၵ်းပိူင်ပိူၼ်ႈၵေႃႈ ၵူၼ်းၼိုင်ႈႁဝ်းၶႃႈသမ်ႉဢမ်ႇႁူႉၼႆၶႃႈၼေႃႈ။ မိူၼ်ၸိူင်ႉႁိုဝ်ၼႆ ဢမ်ႇၸႂ်ႈလိၵ်ႈႁဝ်း ဢမ်ႇၸႂ်ႈၵႂၢမ်းႁဝ်းၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်သေလႄႈၼႆႉ ၵမ်ႈပႃႈၼမ်ၼမ်ၼၼ်ႉၼႆႉ ၼႂ်းႁူဝ်ပၢၵ်ႇတဵမ်ၼႆႉ မီးယူႇမွၵ်ႈ 20% ၵူၺ်း ဢၼ်တေႁူႉဝႃႈ ပၵ်းပိူင်မိူင်းမၢၼ်ႈၼၼ်ႉ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ယဝ်ႉၵေႃႈ လႄႈ လွင်ႈယူႇသၢင်ႈၵိၼ်သဝ်းၼၼ်ႉ ပဵၼ်ၸိူင်ႉႁိုဝ်။ ပေႃးဝႃႈၵူၼ်းၵေႃႉၼႆႉ ႁဵတ်းၽိတ်းၼႆ ႁဝ်းတေလႆႈၵႂႃႇတီႈလႂ် ႁဝ်းတေလႆႈ ဢဝ်တၢင်းၽိတ်းၸိူင်ႉႁိုဝ်ၼႆ မၼ်းပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ၵေႃႈ ပၵ်းပိူင်ဝၢၼ်ႈမိူင်းႁဝ်းၶႃႈၼၼ်ႉ ပႆႇမီးႁင်းၶေႃၼႆၶႃႈ။ ႁဝ်းၶႃႈပႆႇတႅမ်ႈဢွၵ်ႇလႆႈႁင်းၶေႃ ထိုင်ဝႃႈတႅမ်ႈဢွၵ်ႇလႆႈႁင်းၶေႃၼႆသေတႃႉၼႆၶႃႈၼေႃႈ။ ပေႃးဝႃႈၸၢတ်ႈပၢၼ်ႁဝ်းၶႃႈတေၸႂ်ႉၵႂႃႇၼၼ်ႉ မၼ်းဢမ်ႇၸႂ်ႉလႆႈတၢင်းၵၢၼ်ၼႆၶႃႈ။ ထိုင်ဝႃႈမိူင်းတႆးႁဝ်းၶႃႈ ထိုင်ဝႃႈပဵၼ်မိူင်းႁူမ်ႈတုမ်သေတႃႉၼႆ ပေႃးဝႃႈၵူၼ်းမိူင်းႁဝ်းၶႃႈၼၼ်ႉ တိုၵ်ႉယူႇတႂ်ႈဢႃႇၼႃႇဢမ်းၼၢတ်ႈၶွင်မၢၼ်ႈၼႆၶႃႈၼေႃႈ။ မၢၼ်ႈၶဝ်ၼႆႉ ပိူၼ်ႈႁုပ်ႈသိမ်းပႅတ်ႈ ၵူႈၸိူဝ်ႉၵူႈပိူင်ၶွင် ၼႂ်းၽႅၼ်ႇလိၼ်ဝၢၼ်ႈမိူင်းႁဝ်းၶႃႈ မႃး ပၢၼ်သိုပ်ႇပၢၼ် ၸဵမ်လၢႆႁဵင်ပီမိူင်းၼႆႉၶႃႈၼေႃႈ။ တေႃႇထိုင်ႁၢၼ်ႉယၢမ်းမိူဝ်ႈလဵဝ်ၼႆႉၼႆႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ပိုၼ်းႁဝ်းၶႃႈၵေႃႈ တိုၼ်းမီးဝႆႉယူႇၼႆႉၶႃႈၼေႃႈ။ သင်ဝႃႈ ပီႈၼွင်ႉႁဝ်းၶဝ် ၶႂ်ႈလူဢၢၼ်ႇလႄႈ ၶႂ်ႈလဵပ်ႈႁဵၼ်းၼႆႉၵေႃႈ ၶိုၼ်းၵႂႃႇၶူၼ်ႉၶႂႃႉတူၺ်းပိုၼ်းၶွင်ႁဝ်းၶႃႈ မိူဝ်ႈတႄႇၸႃႉပွၵ်ႈပွၵ်ႈပဵၼ်မႃး တေႃႇထိုင်ႁၢၼ်ႉယၢမ်းမိူဝ်ႈလဵဝ်ၼႆႉသေၵမ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇပွင်ႇၸႂ်ၼႆ ႁဝ်းၶႃႈလူဝ်ႇလႆႈမေႃလဵပ်ႈႁဵၼ်းၼႆႉၶႃႈၼေႃႈ။ ပေႃးႁဝ်းၶႃႈလူဝ်ႇလႆႈမေႃလဵပ်ႈႁဵၼ်းယဝ်ႉ ပေႃးႁဝ်းၶႃႈလဵပ်ႈႁဵၼ်းယဝ်ႉ ၸိူင်ႉႁိုဝ်ၼႆ ႁဝ်းၶႃႈၶႂ်ႈႁဵတ်းၵၢၼ်သေဢၼ်ဢၼ်ၼၼ်ႉ ႁဝ်းၶႃႈလူဝ်ႇမေႃ ၵေႃႈယွၼ်းၼွမ်းၶႃႈၼေႃႈ။ ႁဝ်းၶႃႈလူဝ်ႇလႆႈလဵပ်ႈႁဵၼ်းဢွၼ်တၢင်းၶႃႈ။ ပေႃးႁဝ်းၶႃႈလဵပ်ႈႁဵၼ်းယဝ်ႉၼႆ ႁဝ်းၶႃႈလူဝ်ႇလႆႈလူင်းမိုဝ်းႁဵတ်းၸၢမ်းတူၺ်းၶႃႈၼေႃႈ။ ပေႃးႁဝ်းၶႃႈလူင်းမိုဝ်းႁဵတ်းၸၢမ်းတူၺ်းယဝ်ႉၼႆ ႁဝ်းၶႃႈလူဝ်ႇလႆႈမီးၵူၼ်းသွၼ်ႁဝ်းၶႃႈၼၼ်ႉ ပဵၼ်ၶူးသွၼ်ႁဝ်းႁႃႉ ပဵၼ်မေႃသွၼ်ႁဝ်းၶႃႈႁႃႉၼႆ လူဝ်ႇလႆႈမေႃမႃးပႂ်ႉတူၺ်းလႄႈ ထတ်းသၢင်ၶိုၼ်းၼႆၶႃႈၼေႃႈ။ လွင်ႈႁဵတ်းသၢင်ႈၶွင်ႁဝ်းၼၼ်ႉ မၼ်းတေၵႂႃႇလႆႈမွၵ်ႈၵႃႈႁိုဝ် ႁဝ်းမီးၼမ်ႉၵတ်ႉၵႂႃႇသဵၼ်ႈတၢင်းလႂ် ႁဝ်းမီးၼမ်ႉၵတ်ႉႁဵတ်းၵၢၼ်ဢၼ်လႂ်ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ပေႃးဝႃႈပိူၼ်ႈထတ်းတူၺ်းဝႃႈ ႁဝ်းၶႃႈမီးၼမ်ႉၵတ်ႉတႃႇတေႁဵတ်းၼႃႈၵၢၼ်သေဢၼ်ဢၼ်ယဝ်ႉၼႆ ပိူၼ်ႈၸင်ႇၵွႆႈပွႆႇႁဝ်းၶႃႈႁဵတ်းလႄႈ ႁဝ်းၶႃႈၸင်ႇၵွႆႈလူင်းမိုဝ်းႁဵတ်းၵႂႃႇလႆႈလီလီၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၼႃႈၵၢၼ်တီႈဢၼ်ၶႃႈယိင်းၶဝ်ႁိုဝ် ဢမ်ႇၼၼ်ၵေႃႈ ပီႈၼွင်ႉႁဝ်းၶဝ်တူင်ႉၼိုင်ယူႇၼၼ်ႉၼႆၵေႃႈ မိူၼ်ၵၼ်ၼႆၶႃႈ။ ပေႃးႁဝ်းၶႃႈၶႂ်ႈႁဵတ်းသေဢၼ်ဢၼ်ၼၼ်ႉ ႁဝ်းၶႃႈလူဝ်ႇလႆႈမေႃၶူၼ်ႉၶႂႃႉလဵပ်ႈႁဵၼ်းၼႆၶႃႈၼေႃႈ။ ပေႃးႁဝ်းၶႃႈၶူၼ်ႉၶႂႃႉလဵပ်ႈႁဵၼ်းယဝ်ႉ ႁဝ်းၶႃႈလူင်းမိုဝ်းႁဵတ်းၸၢမ်းတူၺ်းၶႃႈ။ ပေႃးႁဝ်းၶႃႈလူင်းမိုဝ်းႁဵတ်းၸၢမ်းတူၺ်းယဝ်ႉၼႆ ႁဝ်းၶႃႈတေလႆႈမီးၵူၼ်းထတ်းသၢင်ႁဝ်းၶႃႈၼေႃႈ။ ထတ်းသၢင်တူၺ်းဝႃႈ ႁဝ်းၶႃႈၼၼ်ႉမီးၼမ်ႉၵတ်ႉတၢၼ်ႇႁိုဝ် ႁဝ်းၶႃႈၼၼ်ႉမီးၼမ်ႉၵတ်ႉပဵင်းပေႃးတႃႇတေႁဵတ်းၼႃႈၵၢၼ်ယဝ်ႉႁႃႉ။ ပေႃးႁဝ်းၶႃႈမီးၼမ်ႉၵတ်ႉပဵင်းပေႃးတႃႇတေႁဵတ်းၼႃႈၵၢၼ်ယဝ်ႉၼႆ ႁဝ်းၶႃႈၵေႃႈလူင်းမိုဝ်းႁဵတ်းၵႂႃႇလႆႈၵမ်းလဵဝ်ၼႆ မၼ်းၵေႃႈတေႁဵတ်းၵႂႃႇလႆႈလီၼႆၶႃႈၼေႃႈ။ ႁဵတ်းၵႂႃႇလႆႈလီလီၼႆၶႃႈ။ ငၢႆႈငၢႆႈလူမ်လူမ်ၶႃႈၼေႃႈ။ တွၼ်ႈတႃႇႁဝ်းၶႃႈတေႁဵတ်းၵၢၼ်သေဢၼ်ဢၼ်ၼၼ်ႉၶႃႈၼႃႈ။ ဢေႃႈၶႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼႆ မီးလွင်ႈတၢင်းႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ။ ၵေႃႈ မိူဝ်ႈလဵဝ်ၼႆႉ ငဝ်းလၢႆးဝၢၼ်ႈမိူင်းႁဝ်းၶႃႈၼၼ်ႉ မၼ်းသုၵ်ႉသၵ်ႉ ယုင်ႈယၢင်ႈၵၼ်မူတ်းၼႆၶႃႈၼေႃႈ။ ပေႃးမႃးတူၺ်းၼႆ ၽွင်းယၢမ်းမိူဝ်ႈလဵဝ်ၼႆႉ ၵူၼ်းမိူင်းႁဝ်းၶႃႈ ၵမ်ႈၼမ်ၼႆႉ မၼ်းတိုၵ်ႉတူၵ်းယူႇတႂ်ႈ တူၵ်းတၢင်းယၢပ်ႇၶိုတ်းၶႃႈၼေႃႈ၊ ယၢပ်ႇၵိၼ်းၸႂ်ယူႇၼႆၶႃႈၼေႃႈ။ မၼ်းပႆႇလွတ်ႈၽေးလီၼႆၶႃႈ။ ဢၼ်တီႈၵႅတ်ႇၶႄႁႄႉၵင်ႈၵၼ်ၼၼ်ႉၵေႃႈ ဢမ်ႇၵုမ်ႇထူၼ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ၶႃႈယိင်းႁၼ်ထိုင်ဝႃႈ ႁဝ်းၶႃႈပီႈၼွင်ႉၵူၼ်းမိူင်း လူဝ်ႇလႆႈမႃးႁူမ်ႈမႆႉႁူမ်ႈမိုဝ်းၵၼ် လူဝ်ႇမႃးၵွင်ႉသၢၼ်ၵၼ်သေလႄႈ ယူႇပဵၼ်မူႇပဵၼ်ၵေႃၼႆၶႃႈၼေႃႈ။ ပေႃးႁဝ်းၶႃႈယူႇပဵၼ်မူႇပဵၼ်ၵေႃသေ ၸွႆႈထႅမ်ၵၼ်ၵႂႃႇၼၼ်ႉၼႆ ၽႂ်တေဢမ်ႇမႃးႁဵတ်းႁၢႆႉႁဝ်းၶႃႈလႆႈၼႆၶႃႈၼေႃႈ။ တၢင်းမႆႈၸိူင်ႉႁိုဝ်ၵေႃႈ ႁဝ်းၶႃႈၸွႆႈၵၼ်ၵႄႈၼၼ်ႉၼႆ မၼ်းတေလီလိူဝ်ပိူၼ်ႈသုတ်းၼႆၶႃႈၼေႃႈ။ မိူၼ်ၼင်ႇ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ မိူဝ်ႈလဵဝ်ၼႆႉၼႆ ဝၼ်းယဝ်ႉဝၼ်း ပူၼ်ႉမိူင်းယဝ်ႉမိူင်းၼႆ မုင်ႈမွင်းပႂ်ႉဝၼ်းႁဝ်းၶႃႈ တေလႆႈၶိုၼ်းၽႅၼ်ႇလိၼ်ဝၢၼ်ႈမိူင်းႁဝ်းၶႃႈၵေႃႈ တမ်ႈပႆႇႁၼ်သၢႆငၢႆငဝ်းလၢႆးၶိုၼ်ႈမႃးၼႆၶႃႈၼေႃႈ။ မိူၼ်ၼင်ႇပီႈၼွင်ႉ ၵမ်ႈမၢင်ၸိူဝ်းၶႃႈၼေႃႈ ဢၼ်ယူႇတီႈ လႆႈပၢႆႈၽေးမႃး ၶၢဝ်းတၢင်းႁိုင်သေဢမ်ႇၵႃးၼႆ လႆႈပၢႆႈသိုၵ်းပၢႆႈသိူဝ်ၸိူဝ်းၼၼ်ႉၵေႃႈ မၢင်ၸိူဝ်းၼႆႉၼႆ တူင်ႉတၵ်ႉမႃးႁႃၶႃႈယိင်းႁဝ်းၶႃႈၼေႃႈ။ တူင်ႉတၵ်ႉမႃးဝႃႈၸိူင်ႉႁိုဝ်လႃႇၼႆ ႁဝ်းၶႃႈၶႂ်ႈမိူဝ်းယူႇဝၢၼ်ႈမိူင်းႁဝ်းၶႃႈၼၼ်ႉ ၵူၺ်းၵႃႈၼႆၶႃႈၼေႃႈ။ ၶဝ်မီးဝႃႈၵူၺ်းၵႃႈၶႃႈၼႃႇ ၵူၺ်းၵႃႈၼႆၶႃႈဝႃႈၼေႃႈ။ ပေႃးႁဝ်းၶႃႈမိူဝ်းၵေႃႈၼႆ ပိူၼ်ႈသမ်ႉၵဵပ်းသိုၵ်းၼႆ ပေႃႈမႄႈမိူဝ်ႈလဵဝ်ၼႆႉ မီးပေႃႈမႄႈႁဝ်းၶႃႈၵူၺ်း ဢၼ်ယူႇႁိူၼ်းလႄႈ ဢၼ်ႁဵတ်းၵၢၼ်ၼႆၶႃႈၼေႃႈ။ မီး ၶဝ်ၵေႃႈထဝ်ႈယဝ်ႉ ၵူၺ်း ပေႃးဝႃႈမိူဝ်းၼႆၵေႃႈ ဢမ်ႇလွတ်ႈလႆႈၵႂႃႇႁဵတ်းႁၢပ်ႇၼႃႈၵၢၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈသင်ၼႆ ၶဝ်ၼၼ်ႉသမ်ႉမီးဝႆႉပီႈၼွင်ႉလၢႆၵေႃႉၶႃႈၼႃႇ ဢၼ်ၶႃႈယိင်းလႆႈ ၶဝ်လႆႈတူင်ႉတၵ်ႉမႃးဢုပ်ႇဢူဝ်းၵၼ်တင်းၶႃႈယိင်းႁဝ်းၶဝ်ၼၼ်ႉ မီးပီႈၼွင်ႉယူႇ ၵူၼ်းၸၢႆးသၢမ်ၵေႃႉၼႆၶႃႈၼေႃႈ။ သၢမ်ၵေႃႉ ၵေႃႉၼိုင်ႈတႄႉၵေႃႈ တူင်ႉၼိုင်ဝႆႉ ႁၢပ်ႇၵၢၼ်ၸိူဝ်ႉၶိူဝ်းဝႆႉယဝ်ႉ ၵူၺ်းၵႃႈ ၵမ်းၼႆႉ ၶဝ်ၵေႃႈသမ်ႉၶႂ်ႈမိူဝ်းယူႇႁိူၼ်း ၵေႃႉၼိုင်ႈတႄႉၵေႃႈ ႁဵၼ်း ၶၼ်ႁဵၼ်းဝႆႉၼႆၶႃႈၼေႃႈ ႁဵၼ်းလိၵ်ႈဝႆႉၼႆၶႃႈ ႁဵၼ်းပၢႆးပိၺ်ႇၺႃႇဝႆႉ တီႈၵႃႈ ၵေႃႉၼိုင်ႈတႄႉၵေႃႈ ၵႂႃႇႁၢပ်ႇၵၢၼ်ၸိူဝ်ႉၶိူဝ်းယဝ်ႉ ႁဵတ်းၵၢၼ်တွၼ်ႈတႃႇ ၸိူဝ်ႉၶိူဝ်းႁဝ်းၶႃႈယဝ်ႉ။ ၵမ်းၼႆႉ မၼ်းၸၢႆးၵေႃႈၶႂ်ႈမိူဝ်းၼႆၶႃႈၼေႃႈ မၼ်းၸၢႆးၶႂ်ႈပွၵ်ႈမိူဝ်းတီႈႁိူၼ်းၼႆၶႃႈၼေႃႈ ၶႂ်ႈမိူဝ်းၸွႆႈပေႃႈမႄႈမၼ်း တွၼ်ႈတႃႇတေႁဵတ်းၼႃႈၵၢၼ် လႄႈ ၸွႆႈလဵင်ႉလူလုမ်းလႃးၼႆၶႃႈ။ မိူဝ်ႈလဵဝ်ၼႆႉ ဢမ်ႇမီးၽႂ်ၼႆၶႃႈၼေႃႈ။ ပေႃးဝႃႈမၼ်းၸၢႆးမိူဝ်းၼႆၵေႃႈ ပိူၼ်ႈသမ်ႉမႃးဢဝ်ၵႂႃႇႁဵတ်း မိူၼ်ၼင်ႇဝႃႈ ပေႃးမိူဝ်းၵေႃႈ တေဢမ်ႇလႆႈ တေၺႃးလႆႈႁၢပ်ႇၵၢၼ်ၼႃႈတီႈပုၼ်ႈၽွၼ်းၼၼ်ႉၶႃႈၼေႃႈ။ ၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈၼၼ်ႉၶႃႈၼႃႇ ပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ၵေႃႈႁၼ်ထိုင်ဝႃႈ လွင်ႈၸိူင်ႉၼႆၼႆႉၵေႃႈ မၼ်းယင်းတိုၵ်ႉမီးယူႇၼႆၶႃႈၼေႃႈ။ ဢဝ်ၵႂႃႇထတ်းသၢင်ၵၼ်တူၺ်းၶႃႈ။ လွင်ႈတၢင်းပဵၼ်ၸိူင်ႉႁိုဝ်မႃး ၵႂႃႇပဵၼ်မႃးၸိူင်ႉႁိုဝ် ဢၼ်ဝႃႈၼၼ်ႉၵေႃႈ ဢဝ်ၵႂႃႇထတ်းသၢင်တူၺ်းၼႆ ပွင်ႇမၼ်းၸဝ်ႈတႄႉႁႃႉၼႆၵေႃႈ ပေႃးၵူၼ်းတီႈဢၼ်ယူႇၼႂ်းပိုၼ်ႉတီႈၼၼ်ႉတႄႉ တေႁူႉလီလိူဝ်ပိူၼ်ႈသုတ်းၼႆၶႃႈၼေႃႈ၊ တေႁူႉလီလိူဝ်ပိူၼ်ႈသုတ်းၼႆၶႃႈ။ ယွၼ်ႉပိူဝ်ႈဝႃႈ ပီႈၼွင်ႉၵူၼ်းမိူင်းႁဝ်းၶႃႈ ဢၼ်ဢမ်ႇႁတ်းလၢတ်ႈလႄႈ ဢမ်ႇႁတ်းတူင်ႉၼိုင် ဢမ်ႇႁတ်းႁဵတ်းသင်ၼၼ်ႉၵေႃႈ မၼ်းယင်းတိုၵ်ႉမီးယူႇၼႆၶႃႈၼေႃႈ။ ယူႇၵႂႃႇၵူႈမိူဝ်ႈၵူႈဝၼ်းၵေႃႈ ဢမ်ႇၸႂ်ႈလႄႈဝႃႈ လႆႈယူႇၵႂႃႇလၢႆလၢႆၼႆ မၼ်းမိူၼ်ၼင်ႇမိူင်းပိူၼ်ႈၼႃႇၶႃႈၼေႃႈ၊ လႆႈသၢင်ႈၶွၼ်ႇသၢင်ႈသင်ၼႆ မၼ်းတေမီးမႃးၸိူင်ႉၼၼ်ၼႆ။ လွင်ႈသၢင်ႈၶွၼ်ႇသၢင်ႈသင်တႄႉ ႁဝ်းၶႃႈၵေႃႈဢမ်ႇဝႃႈၼင်ႇၵဝ်ႇၼႆ ၵူၼ်းတီႈ ၶႃႈဢိင်ၵေႃႈ တေယွၼ်းမွၵ်ႇလၢတ်ႈၼႄ လွင်ႈၼႆႉဢိတ်းၼိုင်ႈၼႆၶႃႈၼေႃႈ၊ ၵဵဝ်ႇၵပ်းလူၺ်ႈပေႃႈမႄႈ လႄႈ လွင်ႈၼႃႈၵၢၼ်ႁဝ်းၶႃႈၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ၶႃႈယိင်းၵေႃႈ ၶႂ်ႈယွၼ်းမွၵ်ႇလၢတ်ႈၼႄဝႃႈၼႆ ၵၢၼ်တီႈပေႃႈမႄႈႁဝ်းၶႃႈၼၼ်ႉၼႆ လဵင်ႉလူႁဝ်းမႃး တေႃႇထိုင်ပေႃးယႂ်ႇၼႆၶႃႈၼေႃႈ။ ပေႃးယႂ်ႇယဝ်ႉၼႆ ၵမ်းၼႆႉ ၵိူဝ်းၸႂ်ယႂ်ႇဝႃႈ လႆႈၵိၼ်ႁႅင်းၼႆၶႃႈၼေႃႈ၊ လႄႈ တေႁဵတ်းလဵင်ႉမိူဝ်ႈထဝ်ႈၼႆ ၵူၺ်းၵႃႈ ႁဵတ်းၵႂႃႇႁဵတ်းမႃးၼႆၶႃႈၼေႃႈ။ မီးလုၵ်ႈလၢင်းဝႆႉယူႇ သၢမ်သီႇၵေႃႉသေတႃႉၼႆၵေႃႈ ၽဝဢွၼ်ႇၶဝ်ၼၼ်ႉၵေႃႈ ယင်း သွင်ထဝ်ႈၼၼ်ႉ ယင်းတိုၵ်ႉလႆႈႁဵတ်းၵၢၼ်လႄႈ လႆႈႁႃၵိၼ်လဵင်ႉတွင်ႉႁင်းၵူၺ်းယူႇၼႆ တွၼ်ႈတႃႇလုၵ်ႈလၢင်း တႃႇတေမႃးၸွႆႈလဵင်ႉလူလုမ်းလႃးၼၼ်ႉၵေႃႈၼႆ သမ်ႉဝႃႈတေလႆႈၵႂႃႇႁၢပ်ႇၵၢၼ်ဝၢၼ်ႈၵၢၼ်မိူင်းၼႆ မၼ်းပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ဢၼ်ဢမ်ႇပေႉတူဝ် မိူၼ်ၼင်ႇဝႃႈပႆ မၼ်းၸိူင်ႉႁိုဝ်ၼႆ ၶႃႈယိင်းၵေႃႈ ဢမ်ႇမေႃလၢတ်ႈၵၼ်ၶႃႈၼေႃႈ။ ၵေႃႈပဵၼ်ၸိူင်ႉႁိုဝ်မႃးၵေႃႈ ပေႃးဝႃႈတေလၢတ်ႈၵႂႃႇၵမ်းသိုဝ်ႈၼႆၵေႃႈ ႁမ်ႉတေဝႃႈၵၼ်ၼႆၶႃႈၼေႃႈ။ ႁၼ်ထိုင်ဝႃႈ ၼႃႈၵၢၼ်ၸိူဝ်းၼႆႉၼႆႉ ပေႃႈမႄႈႁဝ်းတႄႉ ၵၢၼ်မုင်ႈမွင်းဝႃႈ ၶဝ်ၶႂ်ႈႁႂ်ႈႁဝ်းလဵင်ႉလူလုမ်းလႃးၶဝ် လႄႈ တူၺ်းထိုင်ၶဝ် ၽွင်းယၢမ်းဢမ်ႇမီးၽႂ်။ ၵူၺ်းၵႃႈ ထိုင်မႃး မိူၼ်ၼင်ႇတၢင်းယိူင်းဢၢၼ်းပေႃႈမႄႈၼၼ်ႉ မီးဝႆႉယဝ်ႉ သမ်ႉဢမ်ႇပဵၼ်မႃးၼႆၶႃႈၼေႃႈ။ ဢမ်ႇပဵၼ်မႃးၼင်ႇတၢင်းယိူင်းဢၢၼ်းၼႆၶႃႈ။ ဢမ်ႇပဵၼ်မႃးၼင်ႇတၢင်းယိူင်းဢၢၼ်း ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ၵၢၼ်ၼႃႈတီႈပုၼ်ႈၽွၼ်း ဢၼ်ဝႃႈၼၼ်ႉၶႃႈၼေႃႈ။ သမ်ႉၼႂ်းၵၢင်ၸႂ်ၼႆႉ ဢမ်ႇၶႂ်ႈၽၢတ်ႇ ဢမ်ႇၶႂ်ႈယၢၼ် ၶႂ်ႈႁဵတ်းၵၢၼ်လဵင်ႉပေႃႈမႄႈသေတႃႉ ၽဝမၼ်းပေႃႇပွၵ်ႈပဵၼ်မႃးယဝ်ႉလႄႈ ၼႂ်းၵႄႈၵၢင်ပေႃႈတင်းမႄႈၼၼ်ႉ ပေႃးဢမ်ႇႁဵတ်းၸွမ်းၵေႃႈ ၾၢႆႇလႂ်ၾၢႆႇၼိုင်ႈ တေၸၢင်ႈလူႉသုမ်း သေၸိူဝ်ႉသေလွင်ႈ တီႈၼႂ်းၽဝၸၢတ်ႈပၢၼ်ၶွင်ၶဝ်ၼႆၶႃႈၼေႃႈ။ ပေႃးဝႃႈ ဝႃႈၸိူင်ႉၼႆၵေႃႈၼႆ ပီႈၼွင်ႉႁဝ်းၶဝ် တေပွင်ႇၸႂ်ၵၼ်ယူႇၼႆၶႃႈၼေႃႈ။ ႁၼ်ထိုင်ဝႃႈ တေပွင်ႇၸႂ်ၵၼ်ယူႇၶႃႈၼေႃႈ။ ၵူႈၵေႃႉ တီႈဢၼ်ယၢမ်ႈတူဝ်ထူပ်း လႄႈ ၵူႈၵေႃႉ တီႈဢၼ်ယၢမ်ႈႁူႉ ယၢမ်ႈလဵပ်ႈႁဵၼ်းမႃးၼၼ်ႉၵေႃႈ တေမီးတင်းၼမ်ယူႇၼႆၶႃႈၼေႃႈ။ ၶႃႈယိင်းႁၼ်ထိုင်ၸိူင်ႉၼၼ်ၶႃႈ။ ဝၼ်းမိူဝ်ႈၼႆႉ ၶႃႈယိင်းလႆႈႁၼ်ၶၢဝ်ႇငၢဝ်းထႅင်ႈဢၼ်ၼိုင်ႈၼႆၶႃႈၼေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 7 ပီ 2019 ၼႆႉ ဝၼ်းသွင်ဝၼ်းပူၼ်ႉမႃးၼႆႉၵူၺ်းၼႆႉ ဝၼ်းပူၼ်ႉမႃးၼႆႉၵူၺ်းၼႆႉၶႃႈၼေႃႈ။ မိူဝ်ႈဝၼ်းသိုၼ်းၼႆႉၶႃႈ လႆႈငိၼ်းၶၢဝ်ႇငၢဝ်းဝႃႈ သိုၵ်းပလွင်ၼႆႉၶႃႈၼေႃႈ TNLA လႆႈၵႂႃႇၵဵပ်းသိုၵ်းမႂ်ႇသေဢမ်ႇၵႃးၼႆႉ ပိူဝ်ႈဝႃႈဢမ်ႇလႆႈမိူၼ်ၼင်ႇၸႂ်ယဝ်ႉၵေႃႈ သမ်ႉဝႃႈ ဢဝ်ယႃႈမိူဝ်ႇလဵင်ႉၵူၼ်းမိူင်း လႄႈ ၵူၼ်းမိူင်းလႆႈတၢႆၵႂႃႇ လႆႈလူႉသၢႆၸႂ်သုမ်းသၢႆၸႂ်ၵႂႃႇ ယွၼ်ႉမၼ်းၵေႃႉၼိုင်ႈ ဢၼ်ဝႃႈၼၼ်ႉၵေႃႈ ဢၼ်ၼႆႉပႆႇမီးၽႂ်ႁတ်းဢွၵ်ႇမႃးလၢတ်ႈလႄႈ တုၵ်းယွၼ်းၶိုၼ်းသုၼ်ႇလႆႈသုၼ်ႇပဵၼ်ႁဝ်းၶႃႈၼႆၶႃႈၼေႃႈ။ ဢၼ်ၼႆႉပႆႇမီးၶႃႈ။ ၶႃႈယိင်းႁၼ်ထိုင်ဝႃႈ ၶေႃႈပိုၼ်ၽၢဝ်ႇဢွၵ်ႇၶၢဝ်ႇၵႂႃႇၼၼ်ႉတႄႉမီးယူႇၶႃႈ။ ၵူၺ်းၵႃႈ ၶႃႈယိင်းပႆႇႁၼ်ဝႃႈ သုၼ်ႇလႆႈသုၼ်ႇပဵၼ်ႁဝ်းၶႃႈၼၼ်ႉ ဢမ်ႇမီးၽႂ်ႁတ်းတုၵ်းယွၼ်းၶႃႈ။ ၵူၼ်းႁဝ်းၶႃႈတၢႆၵႂႃႇပဵၼ်ၵေႃႉ သၢႆၸႂ်ပီႈၼွင်ႉႁဝ်းၶႃႈ ၵူၼ်းမိူင်းႁဝ်းၶႃႈတၢႆၵႂႃႇပဵၼ်တေႃႉၼႆႉ ဢမ်ႇပႆႇမီးၽႂ်ဢဝ်တၢင်းၽိတ်းၶဝ်ၶႃႈၼႃႇ။ ဢမ်ႇပႆႇႁၼ်ၶႃႈ။ ၶႃႈယိင်းၵေႃႈၶႂ်ႈယူႇတီႈၼႆႈသေ တုၵ်းယွၼ်းတီႈၽူႈယႂ်ႇၵူၼ်းလူင်ၶႃႈၼေႃႈ။ ယႃႇပေပွႆႇႁႂ်ႈၵူၼ်းႁဝ်းၶႃႈလႆႈသုမ်းသၢႆၸႂ်ၵႂႃႇ ယွၼ်ႉၸိူင်ႉၼႆထႅင်ႈတင်းၼမ်တင်းလၢႆၼႆ။ ယွၼ်ႉပိူဝ်ႈဝႃႈ မိူဝ်ႈပူၼ်ႉမႃးၵေႃႈလႆႈသုမ်းယွၼ်ႉမၼ်းတင်းၼမ်ယူႇယဝ်ႉၶႃႈ။ မိူဝ်ႈလဵဝ်ၼႆႉၵေႃႈ ႁဝ်းၶႃႈတိုၵ်ႉတေပွႆႇႁႂ်ႈမၼ်းပဵၼ်ၸိူင်ႉၼႆ ႁႄႉႁႃလၢႆၵႂႃႇ မိူဝ်ႈလႂ်ဝၼ်းၼၼ်ႉၵူၺ်းၶႃႈႁႃႉၼႆၶႃႈၼေႃႈ။ ႁဝ်းၶႃႈတေဢဝ်ၶိုၼ်းယဝ်ႉၶႃႈႁႃႉ သုၼ်ႇလႆႈသုၼ်ႇပဵၼ်ႁဝ်းၶႃႈမီးၼႆ။ ၵၢၼ်တီႈၶႃႈႁႅမ်ၵူၼ်းမိူင်းတၢႆၼႆႉ ႁဝ်းၶႃႈၵေႃႈလူဝ်ႇလႆႈၶိုၼ်းၶႃႈဢေႃႈ။ ႁႂ်ႈၶဝ်လႆႈႁပ်ႉတၢင်းၽိတ်းတဵမ်ထူၼ်ႈၶႃႈလႄႈ ပၵ်းပိူင်ဝၢၼ်ႈမိူင်းမီးၵေႃႈ ဢဝ်ၸွမ်းၼင်ႇပၵ်းပိူင်ဝၢၼ်ႈမိူင်းမီးၶႃႈလႄႈ သူၸဝ်ႈၵေႃႈႁူႉၼႆၶႃႈၼေႃႈ။ ပၵ်းပိူင်ဝၢၼ်ႈမိူင်းၼၼ်ႉ မၼ်းပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ တီႈတႄႉမၼ်း ၵူၼ်းၼႃႇႁဝ်း ၵူၼ်းၼၼ်ႉဝႃႈၼႆ မၼ်းသုမ်းသၢႆၸႂ်ၵႂႃႇပဵၼ်ၵေႃႉၼႆႉ ႁဝ်းၶႃႈဢမ်ႇလီပွႆႇၽႃႈဝႆႉပဵၼ်ၸိူင်ႉၼႆၼႆၶႃႈ။ ၶႃႈယိင်းႁၼ်ထိုင်ၸိူင်ႉၼႆၶႃႈၼႃႇ ႁဝ်းၶႃႈတေဢမ်ႇလႆႈပွႆႇၽႃႈဝႆႉၸိူင်ႉၼႆၶႃႈ။ ႁဝ်းၶႃႈတေလႆႈ လႆႈယူႇယဵၼ်ယဵၼ်ယဝ်ႉၵေႃႈ ပွႆႇႁႂ်ႈမၼ်းပူၼ်ႉၵႂႃႇႁႂ်ႈၼႆၵူၺ်းၼႆ ႁဝ်းၶႃႈလူဝ်ႇလႆႈဢဝ်ၶိုၼ်းသုၼ်ႇလႆႈသုၼ်ႇပဵၼ်ႁဝ်းၶႃႈမီးၼႆၶႃႈၼေႃႈ။ တီႈသိုၵ်းဢၼ်ဝႃႈၼႆႉ ဢမ်ႇထုၵ်ႇလီတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်းၼႆ ၶႃႈယိင်းၵေႃႈယၢမ်ႈသပ်းလႅင်းၵႂႃႇ ယၢမ်ႈပၼ်တၢင်းႁၼ်ထိုင်ၵႂႃႇတီႈ မီးၼႂ်းၶလိပ်ႉဝီႇတီႇဢူဝ်ႇထႅင်ႈ ဢၼ်လႆႈလူင်းၵႂႃႇၵေႃႈ မီးတင်းၼမ်တင်းလၢႆၼႆၶႃႈၼေႃႈ။ သိုၵ်းလုၵ်ႉတီႈၵူၼ်းမိူင်းမႃးၵူၺ်းၶႃႈၼေႃႈ။ ပႃႇတီႇၵၢၼ်မိူင်း လုၵ်ႉတီႈၵူၼ်းမိူင်းမႃးၵူၺ်း၊ ၶႃႈႁၢပ်ႇၵၢၼ်မိူင်း လုၵ်ႉတီႈၵူၼ်းမိူင်းမႃးၵူၺ်း၊ သင်ၶၸဝ်ႈၵေႃႈ လုၵ်ႉတီႈၵူၼ်းမိူင်းမႃးၵူၺ်းၼႆ တင်းႁႃႈၶေႃႈၼႆႉ လုၵ်ႉတီႈၵူၼ်းမိူင်းမႃးလၢႆလၢႆၶႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၵၢင်ၸႂ်ၵူၼ်းမိူင်း ၶႂ်ႈလႆႈၶႂ်ႈပဵၼ်ၼၼ်ႉ သူၸဝ်ႈလူဝ်ႇမေႃႁဵတ်းပၼ်ႁႂ်ႈလႆႈၼႆၶႃႈၼေႃႈ။ ပေႃးဝႃႈဢမ်ႇမီးၵူၼ်းမိူင်း သူၸဝ်ႈတေႁဵတ်းၸိူင်ႉႁိုဝ် မီးၵူၼ်းၵႂႃႇႁၢပ်ႇၵၢၼ်လႄႈ ႁပ်ႉၼႃႈတီႈပုၼ်ႈၽွၼ်းၸွမ်းသူၸဝ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ လမ်ႇလွင်ႈလႄႈ သိုပ်ႇပိုၼ်ႉသုတ်း ၼႂ်းၽႅၼ်ႇလိၼ်ၼႆႉၼႆႉ တွင်ႈမီးၵူၼ်းမိူင်းၶႃႈ၊ လူဝ်ႇလႆႈမီးၵူၼ်းမိူင်း။ ပေႃးဢမ်ႇမီးၵူၼ်းမိူင်းၵေႃႈ ဢမ်ႇမီးသိုၵ်း၊ ပေႃးဢမ်ႇမီးၵူၼ်းမိူင်းၵေႃႈ ဢမ်ႇမီးသင်ၶၸဝ်ႈ၊ ပေႃးဢမ်ႇမီးၵူၼ်းမိူင်းၵေႃႈ သူၸဝ်ႈၵေႃႈ ဢမ်ႇၸၢင်ႈဢဝ်ၶဝ်ႈတီႈလႂ်မႃးၵိၼ်ၶႃႈ။ ဢေႃႈ ၶႃႈယိင်းလၢတ်ႈတိုၵ်းတိုၵ်းမၼ်းဢဝ်ၶႃႈၼႆႉၼႃႇ၊ ၶႃႈယိင်းလၢတ်ႈသိုဝ်ႈသိုဝ်ႈၶႃႈယဝ်ႉၼႃႇ။ သူၸဝ်ႈဢမ်ႇၸၢင်ႈၵႂႃႇဢဝ်ၶဝ်ႈ ဢဝ်ၽၵ်း ဢဝ်ၼႃႇ ဢဝ်ၽၵ်းတီႈလႂ်မႃးၵိၼ်ၶႃႈ။ ယဝ်ႉၵေႃႈ သူၸဝ်ႈၵေႃႈ တေဢမ်ႇမီးဝၼ်းတႃႇတေလႆႈဝႃႈ ပဵၼ်သိုၵ်းလႄႈ ပဵၼ်ၵူၼ်းၵႅတ်ႇၶႄ ၽႅၼ်ႇလိၼ်ဝၢၼ်ႈမိူင်း ၸိူဝ်ႉၶိူဝ်းၸဝ်ႈၵဝ်ႇၼႆၶႃႈၼေႃႈ။ ဢၼ်ၼႆႉမၼ်းပဵၼ်ၵႂၢမ်းတိုၵ်းတီႈသုတ်း တီႈၼႂ်းၽဝၸၢတ်ႈပၢၼ်သူၸဝ်ႈပဵၼ်သိုၵ်းယဝ်ႉၶႃႈၼႃႇ။ ဢေႃႈၶႃႈၼေႃႈ။ လွင်ႈၵဵပ်းသဵၼ်ႈမၢႆၼႆႉ ပဵၼ်ဝႃႈၸိူင်ႉႁိုဝ်လႃႇ သပ်းလႅင်းပၼ်ဢိတ်းၼိုင်ႈ။ ဢေႃႈၶႃႈ ၼႆႉပဵၼ်ပီႈၸၢႆးယွတ်ႈၶိူဝ်းၼႆႉၶႃႈၼေႃႈ၊ ယွၼ်းပၼ်တႁၢၼ်ထိုင်မႃးၼႆႉၶႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၼႆႉၶႃႈ ယိင်းၶဝ်တေယွၼ်းသပ်းလႅင်းၵႂႃႇဢိတ်းၼိုင်ႈ ပၼ်တႁၢၼ်ထိုင်ၵႂႃႇၼႆႉၶႃႈၼေႃႈ၊ လွင်ႈတီႈၵဵပ်းသၢႆမၢႆၼႆႉၶႃႈၼေႃႈ။ ဢေႃႈၶႃႈ သဵၼ်ႈသၢႆမၢႆၼၼ်ႉ သဵၼ်ႈသၢႆမၢႆ ဢၼ်တေၵဵပ်းဝႃႈ ၼပ်ႉတူၺ်းႁူဝ်ၵူၼ်း တေမီးမွၵ်ႈၵႃႈႁိုဝ် တေ ႁူဝ်ၼပ်ႉၵူၼ်းႁဝ်းၶႃႈၼႆႉ ဢၼ်ပိူၼ်ႈဝႃႈမီး 11 12 လၢၼ်ႉ ဢၼ်ဝႃႈၼၼ်ႉ မၼ်းမီးတႄႉယူႇႁႃႉ မၼ်းၸိုဝ်ႈတႄႉယူႇႁႃႉၼႆ ၶႂ်ႈႁူႉလွင်ႈၸိူင်ႉၼႆသေဢမ်ႇၵႃးၼႆ ႁူမ်ႈပႃးတွၼ်ႈတႃႇတေပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆၶႃႈၼေႃႈ။ တွၼ်ႈတႃႇတေပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၶိုၼ်ႈမႃးၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ ႁၼ်ဝႃႈ ၸမ်မိုၼ်ႇယဝ်ႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တဵမ်မိုၼ်ႇယဝ်ႉႁႃႉၼႆၵေႃႈ ပႆႇမၼ်ႈၸႂ်ၼႆၶႃႈ။ ၵူၺ်းၵႃႈ တေလႆႈမိုၼ်ႇယဝ်ႉၼႆၶႃႈ၊ မိုၼ်ႇၵေႃႉၶႃႈၼေႃႈ၊ တီႈၼႂ်းမိူင်းၸိုင်ႈထႆးၼႆၶႃႈၼေႃႈ၊ မိူင်းၸိုင်ႈထႆးၶႃႈ၊ တီႈဝဵင်းၵဵင်းမႆႇသေ ၵူႈတီႈၶႃႈၼေႃႈ၊ ၼႂ်းၸိုင်ႈထႆးၼၼ်ႉၶႃႈၼႃႇ။ ၵေႃႈႁၼ်ဝႃႈ ၸမ်မိုၼ်ႇၵေႃႉယဝ်ႉၼႆၶႃႈၼေႃႈ၊ သဵၼ်ႈမၢႆၼၼ်ႉၶႃႈၼေႃႈ။ ၵေႃႈလႆႈယိၼ်းႁူမ်ၸူမ်းတႄႉၶႃႈ၊ ၵေႃႈၶႃႈယိင်းပၼ်တႁၢၼ်ထိုင်ၵႂႃႇၸိူင်ႉၼႆၵူၺ်းၼႆၶႃႈၼေႃႈ၊ ပၼ်ႁႅင်းၸႂ်ယူႇ၊ ပေႃးဝႃႈမၼ်းပဵၼ် တွၼ်ႈတႃႇ တေၵႄႈလိတ်ႈၵႄႈၶႆ လွင်ႈသုၵ်ႉသၵ်ႉ လွင်ႈသုၵ်ႉယုင်ႈ ဢၼ်ပေႃႇပွၵ်ႈပဵၼ်မႃး ၼႂ်းၽႅၼ်ႇလိၼ်ဝၢၼ်ႈမိူင်းႁဝ်းၶႃႈၼႆၶႃႈၼေႃႈ။ သေဢမ်ႇၵႃး တေႁူမ်ႈပႃး လွင်ႈတၢင်းတုၵ်ႉၶ ၶွင်ၵူၼ်းမိူင်းၼႆၶႃႈၼေႃႈ။ ဢမ်ႇဝႃႈလွင်ႈၸိူင်ႉႁိုဝ်ၵေႃႈလီ ၼႆၶႃႈၼေႃႈ။ ပေႃးဝႃႈမၼ်းတေမီးၽွၼ်းလီ တႃႇၵူၼ်းတင်းၼမ်ယူႇၼႆၼႆ ၶႃႈယိင်းႁၼ်ထိုင်ဝႃႈၵေႃႈပဵၼ် မၼ်းပဵၼ်လွင်ႈလီၼႆၶႃႈၼေႃႈ။ လွင်ႈၸိူင်ႉႁိုဝ် ပဵၼ်မႃး ပဵၼ်ၵႂႃႇပဵၼ်မႃးၸိူင်ႉႁိုဝ် ဢၼ်ဝႃႈၼၼ်ႉၼႆၵေႃႈ သင်ဝႃႈၶႂ်ႈႁူႉၼႆ ၶဝ်ႈလဵပ်ႈႁဵၼ်းၵၼ်တူၺ်းၼႆၶႃႈ။ ႁဝ်းၶႃႈဢမ်ႇထုၵ်ႇလီလႆႈလၢတ်ႈၵႂၢမ်းတီႈဢၼ်ဢမ်ႇမီးၽွၼ်းလီတႃႇၵူၼ်းတင်းၼမ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈယိင်းၵေႃႈယၢမ်ႈသပ်းလႅင်းၼႄၵႂႃႇယူႇၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ႁဝ်းၶႃႈလူဝ်ႇမေႃႁၼ်ထိုင်ၵၢင်ၸႂ်ၵၼ်ၼႆ ပီႈၼွင်ႉၵၼ် ဢမ်ႇထုၵ်ႇလီလႆႈပႅင်း ဢမ်ႇထုၵ်ႇလီလႆႈၸင်း လႄႈ မီးၸႂ်ဢတ်ႉတ တေႃးသ ၸႂ်မေႃးႁတေႃႇၵၼ်ၼႆၶႃႈၼေႃႈ။ လွင်ႈၸိူဝ်းၼႆႉၵေႃႈ ၶႃႈႁဝ်းၶဝ်လႆႈ မွၵ်ႇလၢတ်ႈၵႂႃႇ ပၼ်တႁၢၼ်ထိုင်ၵႂႃႇယူႇၶႃႈၼေႃႈ။ မိူဝ်ႈသွင်ၶလိပ်ႉဝီႇတီႇဢူဝ်ႇၶႃႈၼႃႇ ဢၼ်လႆႈဢဝ်လူင်းၵႂႃႇၼၼ်ႉၶႃႈၼႃႇ မီးသွင်ၶလိပ်ႉဝီႇတီႇဢူဝ်ႇၶႃႈ။ လႄႈၵေႃႈ ၶႃႈယိင်းၵေႃႈ ပၼ်တႁၢၼ်ထိုင်ၵႂႃႇ တင်းသွင်ၶလိပ်ႉဝီႇတီႇဢူဝ်ႇၶႃႈၼေႃႈ။ ၸမ်ပေႃးဝႃႈ ပေႃးၸိူင်ႉၼၼ်ၼႆၵေႃႈ ၶႃႈယိင်းတေယွၼ်းပၼ်တႁၢၼ်ထိုင်ထႅင်ႈၶႃႈၼေႃႈ ဢိတ်းဢွၼ်ႇၼိုင်ႈၶႃႈၼႃႇ။ ၵႂၢမ်းတီႈႁဝ်းၶႃႈ တေလၢတ်ႈသင်ၵေႃႈလီၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၶႂ်ႈပၼ်တၢင်းႁူႉၵူၼ်းသေၵေႃႉၵေႃႉၼၼ်ႉၼႆ ၶႅၼ်းတေႃႈ ပၼ်ႁူဝ်ၶေႃႈမႃးသေဢမ်ႇၵႃးၼႆ သပ်းလႅင်းၼႄပႃးႁႂ်ႈပေႃးႁူႉတီႈပွင်ႇ လႄႈ တီႈၵႂႃႇတီႈမႃးမၼ်းသေၵမ်းၼႆၶႃႈၼေႃႈ။ ယုမ်ႇယမ်တမ်းၸႂ်ဝႃႈ ပေႃႈမႄႈပီႈၼွင်ႉၵူၼ်းမိူင်း လႄႈ ၽူႈယႂ်ႇၵူၼ်းလူင်ႁဝ်းၶႃႈၼၼ်ႉ တေႁူႉ လႄႈ တေႁၼ်ထိုင်ၵၢင်ၸႂ် ၵူၼ်းတီႈဢၼ် ၶဝ်တူင်ႉၼိုင် လႄႈ ဢၼ်ၶဝ်ႁဵတ်းသၢင်ႈၼႃႈၵၢၼ်ယူႇၼႆၶႃႈၼေႃႈ။ ၼႃႈၵၢၼ်ၸိူင်ႉႁိုဝ်ၵေႃႈလီ မိူၼ်ၼင်ႇ သူၸဝ်ႈႁဵတ်းၵၢၼ်သေၸိူဝ်ႉသေလွင်ႈ တီႈၼႂ်းၾႃႉၸၢတ်ႈပၢၼ်သူၸဝ်ႈယၢမ်းလဵဝ်ၶႃႈၼေႃႈ။ ပေႃးသူၸဝ်ႈႁဵတ်းၽိတ်းလႄႈ ၵူၼ်းဢၼ်မႃးတၵ်ႉသူၸဝ်ႈၼၼ်ႉ ဝႃႈသူႁဵတ်းၽိတ်းဢိူဝ်ႈၼႆ ဢဝ်မိုဝ်းၸီႉၼႃႈတမ်တႃသူၸဝ်ႈ တွင်းသူၸဝ်ႈတေၽွမ်ႉၼႆၶႃႈၼေႃႈ။ ၸွင်ႇသူၸဝ်ႈတေၽွမ်ႉၼႆၶႃႈ။ ပေႃးသူၸဝ်ႈဢမ်ႇၽွမ်ႉၼၼ်ႉ သူၸဝ်ႈၼႂ်းၸႂ်သူၸဝ်ႈၼၼ်ႉ သူၸဝ်ႈတေဝူၼ်ႉၸိူင်ႉႁိုဝ်ၼႆၶႃႈ။ ထတ်းတူၺ်းၶႃႈၼေႃႈ သူၸဝ်ႈတေဝူၼ်ႉၸိူင်ႉႁိုဝ်ၶႃႈ။ ၼႃႈၵၢၼ်ၼႆႉ ဢမ်ႇဝႃႈၼႃႈၵၢၼ်လဵၵ်ႉလဵၵ်ႉယႂ်ႇယႂ်ႇၶႃႈ ဢၼ်ၼႆႉမၼ်းတိုၼ်းမီးၼႆၶႃႈၼေႃႈ မၼ်းတိုၼ်းမီးၶႃႈ။ သူၸဝ်ႈႁဵတ်းယူႇၼႂ်းၽဝၸၢတ်ႈပၢၼ်သူၸဝ်ႈယၢမ်းလဵဝ်ၼႆၶႃႈ။ ပေႃးဝႃႈမီးၵူၼ်းသေၵေႃႉၵေႃႉမႃးတၵ်ႉၶႄၸီႉၼႃႈတမ်တႃသူၸဝ်ႈဝႃႈ သူၸဝ်ႈႁဵတ်းၽိတ်း မၼ်းဢမ်ႇထုၵ်ႇမႅၼ်ႈ ဢၼ်ၼႆႉလူဝ်ႇလႆႈ ဢၼ်ၼႆႉမၼ်းၸႂ်ႈၸိူင်ႉၼၼ် ႁဵတ်းၵႂႃႇၼႆႉ မၼ်းမႅၼ်ႈလွင်ႈမႅၼ်ႈတၢင်း မၼ်းမႅၼ်ႈႁွင်ႈ မႅၼ်ႈလွၵ်းမႅၼ်ႈလၢႆးမၼ်းၼႆ ၵူၺ်းၵႃႈသမ်ႉဢမ်ႇသပ်းလႅင်းၼႄၼၼ်ႉ ၸွင်ႇသူၸဝ်ႈသမ်ႉတေၸၢင်ႈႁဵတ်းသိုပ်ႇႁဵတ်းၵႂႃႇထႅင်ႈႁႃႉၼႆၶႃႈၼေႃႈ။ ဢေႃႈၶႃႈ ၸွင်ႇသူၸဝ်ႈတေၸၢင်ႈသိုပ်ႇႁဵတ်းၵၢၼ်ၵႂႃႇထႅင်ႈႁႃႉၼႆၶႃႈ။ ဢၼ်ၼႆႉပဵၼ်ၶေႃႈထၢမ်ၶႃႈ။ ပေႃးၸွမ်းၼင်ႇၶႃႈယိင်းတႄႉ ပိူၼ်ႈတၵ်ႉဝႃႈၶႃႈယိင်းၽိတ်းၼႆၵေႃႈ ဢမ်ႇၽိတ်းၸႂ်ၶႃႈ။ ၶႃႈယိင်းတေယွၼ်းၼွမ်း ႁႄႉၵေႃႈယွၼ်းတၢင်းႁူႉတီႈပိူၼ်ႈထႅင်ႈဝႃႈ လွင်ႈၵၢၼ်ဢၼ်ၼႆႉ တေလႆႈသိုပ်ႇႁဵတ်းၸိူင်ႉႁိုဝ်ထႅင်ႈ။ ပေႃးဝႃႈၶဝ်တၵ်ႉယဝ်ႉလႄႈ ၶဝ်ဢမ်ႇသပ်းလႅင်းၼႆၵေႃႈ ႁဝ်းၶႃႈတေလႆႈမွၵ်ႇလၢတ်ႈၵႂႃႇဝႃႈ ယွၼ်းၼွမ်း လႄႈယွၼ်းတၢင်းၶႂၢင်ႉတီႈၶဝ်သေဢမ်ႇၵႃး ႁူမ်ႈပႃးဝႃႈ ဢၼ်ၼႆႉႁဝ်းၶႃႈထုၵ်ႇလီလႆႈႁဵတ်းၸိူင်ႉႁိုဝ် ႁႂ်ႈမၼ်းမႅၼ်ႈလွင်ႈမႅၼ်ႈတၢင်းလႄႈမႅၼ်ႈလွၵ်းမၼ်းၼႆၶႃႈၼေႃႈ။ ဢေႃႈၶႃႈ မၼ်းပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ၵေႃႈ မီးၶေႃႈၵႂၢမ်းပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၸိူင်ႉႁိုဝ်ၵေႃႈလီၶႃႈၼေႃႈ ၸွမ်းၼင်ႇၶႃႈယဝ်ႉၶဝ်လႆႈလဵပ်ႈႁဵၼ်းမႃးၼၼ်ႉၼႆ တေၶတ်းၸႂ်သေလႄႈ ပၼ်တၢင်းႁၼ်ထိုင်ယူႇၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ၶႃႈယဝ်ႉတႄႉ ဢမ်ႇၸႂ်ႈၵူၼ်းတူင်ႉၼိုင်တူင်ႇဝူင်းၵူၼ်းတႄႉတႄႉၼႆၶႃႈၼေႃႈ။ ၶႃႈယိင်းႁဝ်းၶႃႈ တိုၵ်ႉပဵၼ်ၽွင်းလဵပ်ႈႁဵၼ်းၵူၺ်းၶႃႈ။ မိူဝ်ႈလႂ်ၶႃႈယိင်းႁဝ်းၶဝ် ပိုတ်ႇတူဝ် ပိုတ်ႇၸႂ် ပိုတ်ႇဢူၵ်း ယွမ်းႁပ်ႉဝႃႈ ၶႃႈယိင်းႁဝ်းၶဝ် ႁဵတ်းၵၢၼ်တူင်ႉၼိုင်တူင်ႇဝူင်းၵူၼ်းတႄႉတႄႉၼႆ တေလႆႈ တေမွၵ်ႇလၢတ်ႈထိုင်ပီႈၼွင်ႉႁဝ်းၶဝ် ၵူႈတီႈၵူႈတၢင်းလႄႈ ၶိုၼ်းတူင်ႉၼိုင်ၵႂႃႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၸင်ႇၵွႆႈ ႁဝ်းၶႃႈၸင်ႇၵွႆႈမႃးဢုပ်ႇဢူဝ်းၵၼ်ထႅင်ႈၵမ်းၼိုင်ႈၼႆ။ မိူဝ်ႈလဵဝ်ၼႆႉၼႆႉ ၶႃႈယိင်းတေယွၼ်းမွၵ်ႇလၢတ်ႈဝႆႉဝႃႈ ၶႃႈယိင်းတိုၵ်ႉမႅၼ်ႈၽွင်းလဵပ်ႈႁဵၼ်းၵူၺ်း၊ ၶႃႈယိင်းဢမ်ႇလႆႈဢဝ်တၢင်းႁူႉ ဢၼ်တီႈႁူႉလူင်ႉလႅၼ်ႇၵတ်ႉၶႅၼ်ႇသေလႄႈ မႃးလၢတ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၶႂ်ႈႁူႉ ယွၼ်ႉပိူဝ်ႈၶႂ်ႈႁဵတ်းၸၢမ်းတူၺ်း ဝႃႈမၼ်းတေၶႅမ်ႉၵႃႈႁိုဝ် မၼ်းတေလီယူႇတႄႉႁႃႉ မၼ်းတေၽိတ်းႁႃႉ မၼ်းတေပိူင်ႈတီႈလႂ် ႁဝ်းၶႃႈလႆႈ ပေႃးၽိတ်းယဝ်ႉ တေလႆႈမူၼ်ႉမႄးတီႈလႂ် ဢၼ်ဝႃႈၼၼ်ႉၼႆႉ ၶႃႈယိင်းၶႂ်ႈလဵပ်ႈႁဵၼ်းတူၺ်းၸိူင်ႉၼႆၼႆၶႃႈၼေႃႈ။ ဝႃႈ ပေႃးႁဝ်းၶႃႈတူင်ႉၼိုင်ၵႂႃႇယဝ်ႉၼႆႉ ႁဝ်းၶႃႈၶႂ်ႈ မိူၼ်ၼင်ႇၶႃႈယိင်းၶဝ် ထူပ်းၺႃးပၼ်ႁႃ လွင်ႈသုၵ်ႉယုင်ႈသုၵ်ႉသၵ်ႉ ၵူၺ်း ၸွမ်းလူၺ်ႈပၢႆးၸႂ်ၵေႃႈလီ ၸွမ်းလူၺ်ႈလွင်ႈပၢႆးတူဝ်ၵေႃႈလီၼႆၶႃႈၼေႃႈ။ မိူၼ်ၼင်ႇ ၵၢၼ်တူင်ႉၼိုင်တူင်ႇဝူင်းၵူၼ်းၵေႃႈလီၼႆၶႃႈၼေႃႈ။ ၶႂ်ႈႁူႉဝႃႈမၼ်းၽိတ်း ပေႃးမၼ်းၽိတ်းယဝ်ႉ တေလႆႈၵႄႈၸိူင်ႉႁိုဝ် ယဝ်ႉၵေႃႈ ႁဝ်းတေလႆႈမီးၸႂ်ၵႅၼ်ႇၶႅင် မွၵ်ႈၵႃႈႁိုဝ် ႁဝ်းၸင်ႇတေလႆႈႁဵတ်းလႆႈၼႆၶႃႈၼေႃႈ။ ႁဝ်းၶႃႈတေလႆႈမီးၼမ်ႉၵတ်ႉၸိူင်ႉႁိုဝ် ႁဝ်းၶႃႈၸင်ႇတေလႆႈလူင်းမိုဝ်းႁဵတ်းၵႂႃႇလႆႈလီလီလႄႈ ပေႃးဝႃႈမီးၵူၼ်းၶဝ်ႈမႃးၼၼ်ႉ ႁဝ်းၶႃႈတေလႆႈၸီႉၼႄသဵၼ်ႈတၢင်းၶဝ်လႆႈလီလီၼႆၶႃႈၼေႃႈ။ ၶႃႈယိင်း မိူဝ်ႈလဵဝ်ၼႆႉတႄႉၵေႃႈ ပဵၼ်ဝႆႉၸိူင်ႉၼႆၵူၺ်းၼႆၶႃႈၼေႃႈ။ ႁႄႉႁၢမ်ႈဢမ်ႇပၼ်လူင်းသၢႆမၢႆ ဢၼ်ဝႃႈၼၼ်ႉၶႃႈလူး၊ တၢင်းႁၼ်ထိုင်ပဵၼ်ၸိူင်ႉႁိုဝ်ၶႃႈ။ လီၸႂ်တီႈပဵၼ်တႆးၼႆၶႃႈၼေႃႈ။ ယွၼ်း ဢၼ်ၼႆႉ ၶႃႈယိင်းတေယွၼ်းတွင်ႈထၢမ်ၵႂႃႇၶိုၼ်းဢိတ်းၼိုင်ႈၼႆၶႃႈ။ ဢၼ်ၵဵဝ်ႇၵပ်းလူၺ်ႈလွင်ႈႁႄႉႁၢမ်ႈ ဢၼ်ဝႃႈဢမ်ႇပၼ်လူင်းသဵၼ်ႈ ဢမ်ႇပၼ်လူင်းသၢႆမၢႆ ဢၼ်ဝႃႈၼၼ်ႉၶႃႈလူး ၵႂၢမ်းႁၼ်ထိုင်ပဵၼ်ၸိူင်ႉႁိုဝ်ၼႆ။ ႁႄႉႁၢမ်ႈလွင်ႈၵဵပ်းသၢႆမၢႆၼႆႉ ပဵၼ်ၼႂ်းၽႅၼ်ႇလိၼ်ဝၢၼ်ႈမိူင်းႁဝ်းၶႃႈႁႃႉၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ပဵၼ်တၢင်းၼွၵ်ႈမိူင်းၶႃႈႁႃႉၼႆ။ မိူၼ်ၼင်ႇၵေႃႁူမ်ႈသၢင်ႈၶဝ် ၵဵပ်းသဵၼ်ႈသၢႆမၢႆႁႃႉ ဢမ်ႇၼၼ်ၵေႃႈ ပဵၼ်မိူၼ်ၼင်ႇမၢၼ်ႈၶဝ်မႃးၵဵပ်းသဵၼ်ႈသၢႆမၢႆၼၼ်ႉၶႃႈႁႃႉၼႆ ပဵၼ်တႆးႁဝ်းၶႃႈႁႃႉ ဢမ်ႇၼၼ်ၵေႃႈ ပဵၼ်မၢၼ်ႈၼႆၶႃႈၼေႃႈ။ ဢၼ်ၼႆႉၶႃႈၶႂ်ႈႁူႉၸိူင်ႉၼၼ်ၼႆၶႃႈ ၵေႃႈၶိုၼ်းတႅမ်ႈမႃးပၼ်ဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈတႅမ်ႈမႃးဝႃႈ ပေႃးဝႃႈပဵၼ်ပီႈၼွင်ႉႁဝ်းၶႃႈၶိုၼ်းၼႆ ၶႃႈယိင်းတေ မိူၼ်ၼင်ႇၶႃႈယိင်းသပ်းလႅင်းၵႂႃႇယဝ်ႉၶႃႈၼေႃႈ။ ပေႃးဝႃႈပဵၼ်မိူၼ်ၼင်ႇမၢၼ်ႈၶဝ်ၼၼ်ႉၶႃႈၼႃႇ မိူၼ်ၼင်ႇမၢၼ်ႈၶဝ်ၼၼ်ႉၶႃႈၼေႃႈ။ ပေႃးမိူၼ်ၼင်ႇတီႈမၢၼ်ႈၶဝ်ၼၼ်ႉတႄႉၼႆ ၶႃႈယိင်းၶႂ်ႈမွၵ်ႇလၢတ်ႈဝႃႈ ႁႂ်ႈႁႄႉႁၢမ်ႈတႄႉ ဢမ်ႇၸႂ်ႈၶႃႈ ဢမ်ႇလႆႈႁႄႉႁၢမ်ႈၼႆၶႃႈၼေႃႈ။ ႁဝ်းၶႃႈတေႁႄႉႁၢမ်ႈဢမ်ႇလႆႈ ယွၼ်ႉပိူဝ်ႈႁဝ်းၶႃႈ ၵူၼ်းမိူင်းၼႆႉ ဢမ်ႇမီးဢႃႇၼႃႇဢီႈသင် ဢမ်ႇမီးႁႅင်းပွင်ဢီႈသင် တွၼ်ႈတႃႇတေလၢတ်ႈဝႃႈ ႁႄႉႁၢမ်ႈ ယႃႇပေႁဵတ်း လႄႈ ႁႂ်ႈယႃႇပေႁဵတ်းၼႆၶႃႈၼေႃႈ။ ယႃႇပေၵႂႃႇလူင်းသၢႆမၢႆ ယႃႇပေၵႂႃႇလူင်းလၢႆးမိုဝ်းၼႆ ယႃႇပေၵႂႃႇလူင်းလၢႆးၸိုဝ်ႈၼႆ ဢမ်ႇႁႄႉႁၢမ်ႈလႆႈၼႆၶႃႈ။ ဢမ်ႇႁႄႉႁၢမ်ႈလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈ ႁဝ်းၶႃႈၶႂ်ႈပၼ်ၾၢင်ႉဝႆႉၵူၺ်းၼႆၶႃႈၼေႃႈ။ ပေႃးဝႃႈမီးလွင်ႈတူင်ႉၼိုင်ၸိူင်ႉႁိုဝ် ၵဵဝ်ႇၵပ်းလူၺ်ႈမၢၼ်ႈၶဝ်မႃးတူင်ႉၼိုင်ၼႂ်းၽႅၼ်ႇလိၼ်ဝၢၼ်ႈမိူင်းႁဝ်းၶႃႈၼၼ်ႉ ၶႂ်ႈႁႂ်ႈထၢႆႇၶႅပ်းႁၢင်ႈဝႆႉ ပေႃႉၶႅပ်းႁၢင်ႈဝႆႉၶႃႈ။ ပေႃႉၶႅပ်းႁၢင်ႈဝႆႉသေ ဢမ်ႇၼၼ်ၵေႃႈ ထၢႆႇၶႅပ်းဝီႇတီႇဢူဝ်ႇဝႆႉၼႆၶႃႈၼေႃႈ။ ထၢႆႇဝီႇတီႇဢူဝ်ႇဝႆႉ ဢမ်ႇၼၼ်ၵေႃႈ လၢႆႉသူတ်းလူင်းတီႈၼႂ်းၾဵတ်ႉပုၵ်ႉ တၢင်ႇၶိုၼ်ႈၼိူဝ်ၾဵတ်ႉပုၵ်ႉၵေႃႈလီၼႆၶႃႈၼေႃႈ။ ဢေႃႈၶႃႈ ႁဵတ်းၸိူင်ႉၼၼ်ၵေႃႈလီၼႆၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေမီးသၢၵ်ႈသေႇလၵ်းထၢၼ်ၼႆၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေမီးသၢၵ်ႈသေႇလၵ်းထၢၼ် တေဢဝ်ဝႆႉဝႃႈ မိူၼ်ၼင်ႇဝႃႈ ပေႃးၶဝ်မႃးပေႉၵိၼ်ႁဝ်းၶႃႈၼၼ်ႉၶႃႈၼေႃႈ၊ ပေႃးၶဝ်ဢဝ်လၢႆးၸိုဝ်ႈႁဝ်းၶႃႈသေ ၵႂႃႇႁဵတ်းသေၸိူဝ်ႉသေလွင်ႈၼႆၶႃႈၼေႃႈ၊ လွင်ႈဢၼ်ဢမ်ႇၸိုဝ်ႈဢမ်ႇၸႂ်ႈသေဢမ်ႇၵႃးၼႆ မိူၼ်ၼင်ႇၶဝ်မႃးလၢတ်ႈယဝ်ႉမဵဝ်းၼိုင်ႈ ၶဝ်သမ်ႉဢဝ်ၵႂႃႇႁဵတ်းမဵဝ်းၼိုင်ႈၼၼ်ႉၼႆ ႁဝ်းၶႃႈ ၵေႃႈတေဢဝ်ၶိုၼ်းသုၼ်ႇလႆႈသုၼ်ႇပဵၼ်ႁဝ်းၶႃႈလႆႈၼႃႇၶႃႈၼေႃႈ။ သူႁဵတ်းၼႆ သူလႅၼ်ႁဝ်းဢေႃႈၼႆ ႁဝ်းၶႃႈတေလႆႈၸၢင်ႈလၢတ်ႈၸိူင်ႉၼၼ်သေလႄႈ တေမီးသၢၵ်ႈသေႇလၵ်းထၢၼ်မၼ်းဝႆႉၼႆၶႃႈၼေႃႈ။ ပေႃးမိူၼ်ၼင်ႇတႆးႁဝ်းၶႃႈၼႆၶႃႈၼေႃႈ၊ ပေႃးၼင်ႇပီႈၼွင်ႉႁဝ်းၶႃႈၶိုၼ်းတႄႉၼႆ ၶႂ်ႈႁၼ်ထိုင်ဝႃႈ ဢၼ်ၼႆႉၼႆၶႃႈၼေႃႈ မၼ်းယူႇတီႈပၢႆးဝူၼ်ႉၶွင်ၽႂ်ၶွင်မၼ်းၼႆၶႃႈၼေႃႈ။ မိူၼ်ၼင်ႇၼႃႈၵၢၼ်ႁဝ်းၶႃႈၼၼ်ႉၶႃႈ ပေႃးႁဝ်းၶႃႈတေႁဵတ်းၼႆ မၼ်းမီးဝႆႉၶၵ်ႉၸဵၼ်ႇ မၼ်းမီးဝႆႉၸဵတ်းတွၼ်ႈၼႆၶႃႈၼေႃႈ။ ၵူၺ်းၵႃႈ ႁဝ်းၶႃႈသမ်ႉႁဵတ်းၵႂႃႇၼႆ မၼ်းၶၢမ်ႈပူၼ်ႉပႅတ်ႈယဝ်ႉ။ ႁဝ်းၶႃႈသမ်ႉၶိုၼ်ႈၵႂႃႇႁဵတ်းပႅတ်ႈတွၼ်ႈထီႉႁူၵ်း ဢမ်ႇၼၼ်ၵေႃႈ တွၼ်ႈထီႉႁႃႈၼႆ မၼ်းတေၽိတ်းဝႆႉၼႆ မၢင်ၸိူဝ်းၶဝ်တေႁၼ်ထိုင်ၸိူင်ႉၼၼ်သေလႄႈၼႆၵေႃႈ လႆႈမွၵ်ႇလၢတ်ႈၵႂႃႇ ဢွၵ်ႇၵႂႃႇၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ၶႃႈယိင်းႁၼ်ထိုင်ၸိူင်ႉၼႆၶႃႈ။ ပၢႆးဝူၼ်ႉၵူၼ်းႁဝ်းၶႃႈၼၼ်ႉ မၼ်းပႅၵ်ႇပိူင်ႈၵၼ်ၼႆၶႃႈ၊ မၼ်းဢမ်ႇမိူၼ်ၵၼ်ၼႆၶႃႈၼေႃႈ။ တၢင်းႁၼ်ထိုင်ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ ဢမ်ႇမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈယိင်းၵေႃႈ ဢမ်ႇႁူႉဝႃႈ ၵၢင်ၸႂ်ၵူၼ်းၸိူဝ်းၼၼ်ႉ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ပေႃးဝႃႈ ၶႃႈယိင်းတႄႉ ပၼ်ႁႅင်းၸႂ်ၶႃႈ၊ ၽႂ်ႁဵတ်းၸိူင်ႉႁိုဝ် ၽႂ်တူင်ႉၼိုင်ၵႂႃႇၸိူင်ႉႁိုဝ် ဢၼ်ဝႃႈၼၼ်ႉ ပေႃးဝႃႈဢမ်ႇယွၵ်ႇလႅၼ်ၵူၼ်းမိူင်းႁဝ်းၶႃႈလႄႈ ပေႃးဢမ်ႇဢဝ်ၵိၼ်ၶွင်လၢႆၵူၼ်းမိူင်းႁဝ်းၶႃႈၶႃႈၼေႃႈ။ မိူၼ်ၼင်ႇဝႃႈ ယွၵ်ႇလႅၼ်ၵိၼ်ငိုၼ်းၼႆ ယွၵ်ႇလႅၼ်လွင်ႈၸိူင်ႉႁိုဝ်ၵေႃႈလီၶႃႈၼေႃႈ၊ လွင်ႈယွၵ်ႇလႅၼ်ၶွင်ၵူၼ်းမိူင်းႁဝ်းၶႃႈ ယွၵ်ႇလႅၼ်လွင်ႈဝႃႈတေႁဵတ်းၸိူင်ႉၼၼ်ၸိူင်ႉၼႆ ၵူၺ်းၵႃႈသမ်ႉပဵၼ်မႃးတႄႉၼႆၶႃႈၼေႃႈ။ တႄႉၶႃႈယိင်းတႄႉ ဢမ်ႇႁၼ်ထိုင်ၸွမ်း ဢမ်ႇႁၼ်လီၸွမ်းၶႃႈ ပေႃးဝႃႈပဵၼ်ၸိူင်ႉၼၼ်။ ၵူၺ်းၵႃႈ ပေႃးဝႃႈဢမ်ႇယွၵ်ႇလႅၼ်ၵိၼ်ၵူၼ်းမိူင်းႁဝ်းၶႃႈၼႆတႄႉၵေႃႈ လီၶႃႈဢေႃႈ။ မၼ်းၵေႃႈလီ ပေႃးဝႃႈမၼ်းပဵၼ်ၽွၼ်းလီတွၼ်ႈတႃႇၵူၼ်းမိူင်းႁဝ်းၶႃႈယူႇၼႆၶႃႈၼေႃႈ။ မၼ်းပဵၼ်ၽွၼ်းလီယူႇၶႃႈ။ ၽွၼ်းလီ ထိုင်ဝႃႈၽွၼ်းလီမၼ်းၼၼ်ႉ ဢမ်ႇလႆႈတဵမ်တီႈ ဢမ်ႇလႆႈတဵမ်ထူၼ်ႈၼႆသေတႃႉၵေႃႈ မၼ်းၵေႃႈယင်း ၽွၼ်းလီမၼ်းၼၼ်ႉၵေႃႈ ယင်းမီးယူႇၼႂ်း 50% ၼႆၶႃႈၼေႃႈ၊ 50% ၼႆၶႃႈ။ ဢေႃႈၶႃႈ ၵေႃႈယိၼ်းလီၶႃႈ ယိၼ်းလီႁူမ်ၸူမ်း ပီႈၼွင်ႉႁဝ်းၶဝ်ၶႃႈ ၵူႈၵေႃႉ တီႈဢၼ်ၶဝ်ႈမႃးပၼ်တၢင်းႁၼ်ထိုင်ၵေႃႈလီ ၼႄႇ ဢၼ်တိတ်းတၢမ်းဝႆႉၵေႃႈလီၼႆၶႃႈၼေႃႈ။ ၵေႃႈယိၼ်းလီႁူမ်ၸူမ်းတႄႉတႄႉၶႃႈ ပၼ်တၢင်းႁၼ်ထိုင် မိူၼ်ၼင်ႇၶႂ်ႈပၼ်တၢင်းႁူႉၶႃႈယိင်းႁဝ်းၼႆၵေႃႈ သူင်ႇၶေႃႈၵႂၢမ်းမႃးတီႈၼႂ်း မႅတ်ႉသဵၼ်ႇၵျႃႇ ၼႄႇ ၶေႃႈၵႂၢမ်းတၵ်ႉမႃးတီႈၼႂ်းၾဵတ်ႉပုၵ်ႉၵေႃႈလီၼႆၶႃႈၼေႃႈ။ ၽူႈယႂ်ႇၵူၼ်းလူင်ႁဝ်းၶႃႈၵေႃႈလႄႈ ၶႂ်ႈၸီႉၼႄသဵၼ်ႈတၢင်းၶႃႈယိင်းႁဝ်းၶႃႈ သိုပ်ႇယၢင်ႈပႆၵႂႃႇ ဢမ်ႇၼၼ်ၵေႃႈ ၶႂ်ႈမွၵ်ႇလၢတ်ႈၼႄ ၶႂ်ႈပၼ်တၢင်းႁူႉ ၶႂ်ႈပွၼ်ႈပၼ်တၢင်းႁူႉၶႃႈယိင်းႁဝ်းၶႃႈထႅင်ႈၼႆၵေႃႈ တႅမ်ႈလိၵ်ႈပဵၼ်ၽိုၼ်မႃးၼႆၶႃႈၼေႃႈ။ ၶႃႈယိင်းၶဝ်ၸႂ်ႉဝႆႉၾွၼ်ႉလိၵ်ႈတႆးပၢင်လူင်ၼႆၶႃႈၼေႃႈ။ ဢမ်ႇၸႂ်ႉဝႆႉၾွၼ်ႉလိၵ်ႈတႆးသေႃႇၵျီႇ မိူၼ်ၼင်ႇ တီႈၼႂ်းမိူင်းတႆးႁဝ်းၶႃႈၼႆႉ ၸႂ်ႉဝႆႉၼႆၶႃႈၼေႃႈ။ ၶႃႈယိင်းၸႂ်ႉဝႆႉပဵၼ်လိၵ်ႈတႆးၾွၼ်ႉပၢင်လူင်ၼႆၶႃႈ။ ပေႃးဝႃႈ ၶႂ်ႈတႅမ်ႈလိၵ်ႈမႃး လိၵ်ႈႁဝ်းၶႃႈၼၼ်ႉ ဢမ်ႇပွင်ႇၵၼ်ၼႆသေတႃႉၵေႃႈ သူင်ႇၶေႃႈၵႂၢမ်းသဵင်မႃးဝႆႉပၼ်ၵေႃႈလႆႈၼႆၶႃႈၼေႃႈ။ ပၼ်တၢင်းႁၼ်ထိုင်ၼႆၵေႃႈ ပၼ်မႃးလႆႈယူႇၼႆၶႃႈ။ ၶႂ်ႈပၼ်တၢင်းႁူႉၼႆၵေႃႈ ပၼ်မႃးလႆႈယူႇၼႆၶႃႈ။ ယဝ်ႉတႄႉ မိူၼ်ၼမ်ႉဢမ်ႇတဵမ်ၵႅဝ်ႈ မိူၼ်ၼမ်ႉဢမ်ႇတဵမ်ၵွၵ်းၵူၺ်းၼႆ ယွမ်းႁပ်ႉလႆႈယူႇၼႆၶႃႈၼေႃႈ။ တွၼ်ႈတႃႇတေႁပ်ႉထွမ်ႇလႄႈ လဵပ်ႈႁဵၼ်းဢဝ်ၵႂႃႇ လဵပ်ႈၵႂႃႇလဵပ်ႈႁဵၼ်းထႅင်ႈၼႆၶႃႈၼေႃႈ။ ၶူၼ်ႉၶႂႃႉထႅင်ႈၼႆၶႃႈ။ ၼင်ႇႁိုဝ် လွင်ႈတၢင်းႁူႉႁဝ်းၶႃႈၼၼ်ႉ တေယႂ်ႇၶိုၼ်ႈမႃး တေၼမ်ၶိုၼ်ႈမႃးၼႆၶႃႈၼေႃႈ။ တေမိူၼ်ၼင်ႇၵူၼ်းတီႈဢၼ်လူင်ႉလႅၼ်ႇၵတ်ႉၶႅၼ်ႇၶဝ်ၶိုၼ်ႈမႃးၼႆၶႃႈၼေႃႈ။ ထိုင်ဝႃႈၵၢၼ်ႁဵၼ်းႁူႉႁဝ်းၶႃႈၼၼ်ႉ ဢမ်ႇတဵမ်ထူၼ်ႈမိူၼ်ၵူၼ်းတီႈဢၼ်မီးမၢၵ်ႈမီးလီပဵၼ် မိူၼ်ၵူၼ်းတီႈၵိူတ်ႇမႃးယဝ်ႉ ႁၼ်မိုၼ်းတႃ ႁၼ်ႁိူၼ်းတႅၵ်ႇဢုတ်ႇၵမ်းလဵဝ်ၵေႃႈ ပေႃးဝႃႈပၢၼ်ပဵၼ်ၵူၼ်းႁဝ်းၶႃႈၼၼ်ႉ ပေႃးဝႃႈႁဝ်းၶႃႈဢမ်ႇယွမ်းသုမ်းလႄႈ ဢမ်ႇယွမ်းၵႂႃႇ ဢမ်ႇယွမ်းၵၢၼ်ႉၼႆၶႃႈၼေႃႈ ယင်းတိုၵ်ႉမီးတၢင်းၶတ်းၸႂ် တႃႇတေသိုပ်ႇလဵပ်ႈႁဵၼ်းၶူၼ်ႉၶႂႃႉဢဝ်ထႅင်ႈၼၼ်ႉၼႆ ပဵၼ်ၸိူင်ႉႁိုဝ်မႃးၵေႃႈ ဝၼ်းၼိုင်ႈၸဝ်ႉၸဝ်ႉႁဝ်းၶႃႈတေမီးဝၼ်း ႁဝ်းၶႃႈတေၶိုတ်းပိူၼ်ႈလႆႈယူႇၼႆၶႃႈၼေႃႈ။ ထိုင်ဝႃႈႁဝ်းၶႃႈဢမ်ႇပူၼ်ႉပိူၼ်ႈၼႆသေတႃႉၵေႃႈ ႁဝ်းၶႃႈၼၼ်ႉ ယင်းတေသိုပ်ႇယၢင်ႈပႆလႄႈ ယင်းတိုၵ်ႉၶိုတ်းပိူၼ်ႈလႆႈယူႇ ဢမ်ႇတူၵ်းလိုၼ်းၶၢဝ်းယၢမ်းၼႆၶႃႈၼေႃႈ။ ဢေႃႈၶႃႈ ၶႃႈယိင်းတႄႉ ႁၼ်ထိုင်ၸိူင်ႉၼႆသေလႄႈၼႆႉ ထိုင်ဝႃႈ ပေႃးဝႃႈ ၸၢတ်ႈပၢၼ်ၶႃႈယိင်း ဢမ်ႇတဵမ်ထူၼ်ႈမိူၼ်ၼင်ႇ ၵူၼ်းမၢင်ၸိူဝ်း ၵူၼ်းမၢင်ၵေႃႉသေတႃႉၼႆၵေႃႈ ပေႃးဝႃႈ ၶႃႈယိင်းၼႆႉ ဢမ်ႇမီးသဵၼ်ႈတၢင်းတႃႇတေဝႃႈ ယွမ်းၵၢၼ်ႉလႄႈ ယင်းတိုၵ်ႉၶတ်း သိုပ်ႇၶတ်းၸႂ်လဵပ်ႈႁဵၼ်းလႄႈ ၶူၼ်ႉၶႂႃႉၵႂႃႇထႅင်ႈယူႇၼႆၶႃႈၼေႃႈ။ တွၼ်ႈတႃႇတေၶဝ်ႈသူႇယိူင်းမၢႆ ႁဝ်းႁႃး ပေႃႈမႄႈပီႈၼွင်ႉၵူၼ်းမိူင်းၵူႈၵေႃႉၼႆၶႃႈၼေႃႈ။ မီးလွင်ႈတၢင်းၸိူင်ႉႁိုဝ်ၼႆၵေႃႈ ၶႃႈယိင်းႁဝ်းၶဝ် တေဢဝ်မႃးသိုပ်ႇတေႃႇတႆႇၶႆႈၼႄထႅင်ႈၼႆၵေႃႈ မီးတၢင်းၸွႆႈထႅမ်လႄႈ ၶႂ်ႈမွၵ်ႇလၢတ်ႈၶေႃႈၵႂၢမ်းၸိူင်ႉႁိုဝ်မႃးၼႆၵေႃႈ ပၼ်ႁူဝ်ၶေႃႈမႃးတီႈၼႂ်းၾဵတ်ႉပုၵ်ႉ ၶႃႈယိင်းႁဝ်းၶဝ်လႆႈယူႇၼႆၶႃႈၼေႃႈ။ ၵေႃႈ မိူဝ်ႈၼႆႉၼႆႉ ၶႃႈယိင်းတေယွၼ်းၵိုတ်းလိုဝ်ႈဝႆႉ ၶွတ်ႇယွတ်ႈၽၢႆႇၵႂၢမ်းသေလႄႈ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈမႂ်ႇၼႆၶႃႈၼေႃႈ။ ၶေႃႈၵႂၢမ်းတီႈဢၼ်ၶႃႈယိင်းတေယွၼ်းၶွတ်ႇယွတ်ႈၽၢႆႇၵႂၢမ်းတႄႉၼႆၶႃႈၼေႃႈ။ ၶႂ်ႈပၼ်တၢင်းႁၼ်ထိုင်တီႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈလႄႈ ၸဵမ်သၢမ်ပၢၼ်ၸဵတ်းသႅၼ်းၼႆၶႃႈၼေႃႈ။ လွင်ႈလိၵ်ႈလၢႆး ပၢႆးႁူႉပိင်ႇၺႃႇႁဝ်းၶႃႈၼၼ်ႉ ထိုင်ဝႃႈႁဝ်းၶႃႈႁူႉလိၵ်ႈတႆးႁဝ်းၶႃႈၵူၺ်းၵေႃႈ ဢၼ်ၼႆႉမၼ်းတေပဵၼ်ၽွၼ်းလီ တွၼ်ႈတႃႇ ၼႃႈတၢင်း တွၼ်ႈတႃႇ ၼႂ်းၽဝၸၢတ်ႈပၢၼ်ႁဝ်းၶႃႈၼႆၶႃႈၼေႃႈ။ ၶႂ်ႈႁႂ်ႈသိုပ်ႇၶတ်းၸႂ် ၶူၼ်ႉၶႂႃႉလႄႈ လဵပ်ႈႁဵၼ်းၼႆၶႃႈၼေႃႈ။ သိုပ်ႇၶတ်းၸႂ်ၶႃႈ။ ၶူၼ်ႉၶႂႃႉၸိူင်ႉႁိုဝ်ၼႆ ႁႂ်ႈဢၢၼ်ႇပၼ်လိၵ်ႈ 1 ဝၼ်းၼႆႉ မွၵ်ႈ 10 မိၼိတ်ႉၵူၺ်းၵေႃႈ ယင်းလီၼႆၶႃႈၼေႃႈ။ သိုဝ်ႉပပ်ႉလိၵ်ႈဢၼ်ႁဝ်းၶႃႈၵျိူၵ်ႈၼၼ်ႉသေလႄႈ မႃးလူဢၢၼ်ႇ ဢမ်ႇၼၼ်ၵေႃႈ လဵပ်ႈႁဵၼ်းတူၺ်း လၢႆးၽုၵ်ႇၽၵ်းၽုၵ်ႇယိူဝ်ႈ လၢႆးၽုၵ်ႇၽၵ်းၽုၵ်ႇယိူဝ်ႈႁႃႉ လၢႆးႁဵတ်းႁႃၵိၼ်လဵင်ႉတွင်ႉႁႃႉ ၼႂ်းၽဝဢၼ်ႁဝ်းၶႃႈပဵၼ်ယူႇၼႆႉ ႁဝ်းၶႃႈသမ်ႉလူဝ်ႇဢီႈသင်သေပိူၼ်ႈၼႆ ၶႅၼ်းတေႃႈ လူပၼ်လိၵ်ႈ ဢၢၼ်ႇပၼ်လိၵ်ႈၼႆၶႃႈၼေႃႈ။ လိၵ်ႈၸိူင်ႉႁိုဝ်ၵေႃႈလီၶႃႈ ပၢႆးႁူႉပိင်ႇၺႃႇႁဝ်းၶႃႈၼၼ်ႉ မၼ်းဢမ်ႇမိူၼ်ၵၼ်ၼႆ မၢင်ၸိူဝ်းၵေႃႈတေႁူႉလိၵ်ႈလၢႆၸိူဝ်ႉလၢႆလွင်ႈၵေႃႈ ၶႅၼ်းတေႃႈဢဝ်ၶိုၼ်းမႃးပိၼ်ႇလႄႈ တႅမ်ႈပၼ်လိၵ်ႈတႆးႁႂ်ႈ ပီႈၼွင်ႉၵူၼ်းမိူင်းႁဝ်းၶႃႈ ပေႃးလႆႈလူဢၢၼ်ႇၵႂႃႇ ႁႂ်ႈပေႃးႁူႉၶိုတ်းတၼ်း မိူၼ်ၼင်ႇၽဝၵၢပ်ႈပၢၼ်ဝၢၼ်ႈမိူင်းမိူဝ်ႈလဵဝ်ၼႆႉသေၵမ်းၼႆ။ ယွၼ်ႉပိူဝ်ႈမိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ် ဢၼ်ပိူၼ်ႈ မၼ်းၶိုတ်းၵၢပ်ႈမႃးဢေႃႈၶႃႈၼေႃႈ။ ၶႂ်ႈဝႃႈတႄႉတႄႉၵေႃႈ ၶိုတ်းၵၢပ်ႈၶိုၼ်ႈမႃးယဝ်ႉ။ ပိူၼ်ႈၸႂ်ႉဢိၼ်ႇထႃႇၼႅတ်ႉၵၼ် ၵမ်ႈပႃႈၼမ်ၼမ်ၶႃႈၼေႃႈ။ ပိူၼ်ႈဢွၼ်လဵၼ်ႈဢိၼ်ႇထႃႇၼႅတ်ႉၵၼ် ၵမ်ႈပႃႈၼမ်ႁႄလႄႈ ၶႂ်ႈႁႂ်ႈ ဢဝ်လွင်ႈၸိူဝ်းၼႆႉ လွင်ႈတီႈဢၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ဢၼ်လူင်ႉလႅၼ်ႇၵတ်ႉၶႅၼ်ႇ ပၢႆးပိင်ႇၺႃႇ ၽႃႇသႃႇလႄႈၵႂၢမ်းလၢတ်ႈၵေႃႈလီ လွင်ႈပၢႆးၽုၵ်ႇသွမ်ႈ လွင်ႈႁဵတ်းႁႃၵိၼ်လဵင်ႉတွင်ႉ ႁႂ်ႈပေႃးၵုမ်ႇထူၼ်ႈၼႂ်းၼႃႈႁိူၼ်းၸဝ်ႈၵဝ်ႇၼၼ်ႉၵေႃႈလီ လွင်ႈဝႃႈႁဝ်းၶႃႈတေႁဵတ်းၸိူင်ႉႁိုဝ်ႁႂ်ႈ ၵၢၼ်တူင်ႉၼိုင်တူင်ႇဝူင်းၵူၼ်းၼၼ်ႉ တေလႆႈသိုပ်ႇႁဵတ်းၸိူင်ႉႁိုဝ်လႄႈ တေလႆႈၶူၼ်ႉၶႂႃႉလဵပ်ႈႁဵၼ်းၸိူင်ႉႁိုဝ် ၼင်ႇႁိုဝ်ႁဝ်းပေႃးတေတူင်ႉၼိုင်လႆႈလီလီၼႆၶႃႈၼေႃႈ။ ႁႂ်ႈၸွမ်းမႅၼ်ႈၸွမ်းလွၵ်းၸွမ်းလၢႆးမၼ်းသေ ႁဝ်းၶႃႈပေႃးတေမီးၼမ်ႉၵတ်ႉၶိုၼ်ႈမႃးထႅင်ႈၼၼ်ႉၼႆ။ ဢၼ်ၼႆႉၶႃႈယဝ်ႉ ၶဝ်ယွၼ်းပၼ်တၢင်းႁၼ်ထိုင်လႄႈ ယွၼ်းတၢင်းၸွႆႈထႅမ်တီႈသူၸဝ်ႈ ဢၼ်လူင်ႉလႅၼ်ႇၵတ်ႉၶႅၼ်ႇပၢႆးပိင်ႇၺႃႇသေ ႁႂ်ႈဢဝ်ပၢႆးပိင်ႇၺႃႇဢၼ်သူၸဝ်ႈလႆႈလဵပ်ႈႁဵၼ်းမႃးၼၼ်ႉ ၶူၼ်ႉၶႂႃႉမႃးၼၼ်ႉ တႅမ်ႈပိၼ်ႇပဵၼ်လိၵ်ႈတႆးၵႂၢမ်းတႆးႁဝ်းၶႃႈသေလႄႈ မႃးသိုပ်ႇပိုၼ်ၽႄႈပၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၵူႈတီႈၵူႈတၢင်း ဢမ်ႇဝႃႈၼႂ်းမိူင်းၼွၵ်ႈမိူင်း တင်းမူတ်းတင်းသဵင်ႈ တင်းၼမ်တင်းလၢႆယူႇၼႆၶႃႈၼေႃႈ။ သိုပ်ႇသၢႆၸႂ်ႁႂ်ႈၼေႃႇတႅၼ်းၶိူဝ်းႁဝ်းၶႃႈ ပေႃးတေလႆႈလဵပ်ႈႁဵၼ်းႁူႉၶိုတ်းတၼ်း ၽဝၵၢပ်ႈပၢၼ်မိူဝ်ႈလဵဝ်ၼႆႉသေၵမ်းၼႆၶႃႈၼေႃႈ။ မႂ်ႇသုင်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇၵၼ်ၵူႈၵေႃႉသေၵမ်းၶႃႈၼေႃႈ။